ဢေႃႈၶႃႈ ဢေႃႈ မႂ်ႇသုင်ၶႃႈ ပီႈၼွင်ႉၶႃႈ မႂ်ႇသုင်ၶႃႈ။ ႁဝ်းၶႃႈမႃးၺႃးၵၼ် ၼႂ်းယၢမ်းၵၢင်ၶမ်ႈၶႃႈၼေႃႈ။ မႃးၺႃးၵၼ် ၼႂ်းယၢမ်းၵၢင်ၶမ်ႈၶႃႈၼေႃႈ။ ဝၼ်းၼႆႉၵေႃႈ ဢၢႆႇၾူၼ်းၼႆႉ ပေႃးဝႃႈလၢႆႉသူတ်းၼႆႉ မၼ်းတေပဵၼ်ၸိူင်ႉၼႆၶႃႈၼေႃႈ။ မၼ်းတေဢမ်ႇမိူၼ်ၼင်ႇ ဢူပ်ႉပူဝ်ႇၶဝ်ၶႃႈၼေႃႈ။ တူၺ်းၶႅပ်းႁၢင်ႈၵေႃႈ ငဝ်းမၼ်းၵေႃႈ တေဢွၵ်ႇၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇၶႃႈ မိူဝ်ႈၼႆႉ ႁဝ်းၶႃႈမႃးတွင်ႈတၵ်ႉၵၼ်တင်းပီႈၼွင်ႉၶႃႈ ၼႂ်းၶၢဝ်းယၢမ်း 7 မူင်းပၢႆ 46 မိၼိတ်ႉၼႆၶႃႈၼေႃႈ။ မိူဝ်ႈၼႆႉ မႅၼ်ႈၺႃးသႂ်ႇၼႂ်းဝၼ်းထီႉ 19 လိူၼ်ထူၼ်ႈ 9 ပီ 2022 မႃးထူပ်းၺႃးပီႈၼွင်ႉၶႃႈၵေႃႈ ထိူင်းၵႂႃႇ 46 မိၼိတ်ႉၼႆၶႃႈၼေႃႈ။ ႁဝ်းၶႃႈလၢတ်ႈၵၼ်ဝႆႉ 7 မူင်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇမိူၼ်ၼင်ႇတီႈပီႈၼွင်ႉၶႃႈ လႄႈတီႈၶဝ်လႆႈလၢတ်ႈဝႆႉၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ၶဝ်လႆႈလၢတ်ႈဝႆႉ ပီႈၼွင်ႉၵူၼ်းမိူင်းၶႃႈဝႃႈ တေမႃးလၢတ်ႈလွင်ႈၸဝ်ႈၸၢႆးယီႈ လွင်ႈၸဝ်ႈၵွၼ်းၸိုၼ်ႈ လႄႈလွင်ႈၸဝ်ႈယွတ်ႈသိုၵ်းၼႆၶႃႈၼေႃႈ။ ၵဵဝ်ႇၶွင်ႈလွင်ႈၼႂ်းၵႄႈၵၢင် ၸဝ်ႈၸၢႆးယီႈ လႄႈ ၸဝ်ႈယွတ်ႈသိုၵ်း လႄႈတင်းၸဝ်ႈၵွၼ်းၸိုၼ်ႈမၼ်း မိူဝ်ႈၼႆႉၶႃႈၼေႃႈ။ တင်ႈတႄႇၸဝ်ႈယွတ်ႈသိုၵ်း လူင်းၵႂႃႇႁူပ်ႉထူပ်းတင်း မိၼ်းဢွင်ႇလၢႆႇမႃးယဝ်ႉၼႆ ၶၢဝ်ႇငၢဝ်းလိုဝ်းလင် ၵဵဝ်ႇၵပ်းလွင်ႈတီႈၸဝ်ႈယွတ်ႈသိုၵ်း ႁဵတ်းပဵၼ်တပ်ႉပဝ်ႉလႅၼ်လိၼ် လွင်ႈၼႆႉၵေႃႈဝႃႈ ၸဝ်ႈယွတ်ႈသိုၵ်းၵေႃႈ ဢမ်ႇဝႆႉၸႂ်ၸဝ်ႈၵွၼ်းၸိုၼ်ႈလႄႈၼႆ ၸင်ႇလႆႈသူင်ႇ ၵူၼ်းတီႈၸဝ်ႈယွတ်ႈသိုၵ်းဝႆႉၸႂ်ၼၼ်ႉ လူင်းၵႂႃႇယူႇတီႈၵွင်းမူးမိူင်း မွၵ်ႈၸဵတ်းပႅတ်ႇၵေႃႉၼႆႉ ၵွင်းမူးမိူင်းၸဝ်ႈ လွႆၵေႃႇဝၼ်းၼႆၶႃႈၼေႃႈ။ ၸဝ်ႈယွတ်ႈသိုၵ်းၵေႃႈ လႆႈသူင်ႇၵူၼ်းတီႈမၼ်းၸဝ်ႈဝႆႉၸႂ်ယုမ်ႇၸႂ်လႆႈသေ ဢဝ်ၵႂႃႇဝႆႉတီႈလွႆၵေႃႇဝၼ်း ပဝ်ႉတူၺ်းၸပ်းတႃ ပဝ်ႉတူၺ်းၸွမ်းၸဝ်ႈၵွၼ်းၸိုၼ်ႈ ၵူဝ်ၸဝ်ႈၵွၼ်းၸိုၼ်ႈၽၢတ်ႇဢွၵ်ႇၼႂ်း လွႆတႆးလႅင်းၼႆၼေႃႈ ၼႂ်း RCSS ၼႆလႄႈ ၵွပ်ႈၼၼ် ၸဝ်ႈယွတ်ႈသိုၵ်းၵေႃႈၼႆႉ သူင်ႇလုၵ်ႈၼွင်ႉပွင်ပၢႆ တီႈမၼ်းတမ်းၸႂ်လႆႈသေ ၵႂႃႇဝႆႉၸွမ်းတီႈၸဝ်ႈၵွၼ်းၸိုၼ်ႈၼႆၶႃႈ ပီႈၼွင်ႉၵူၼ်းမိူင်းႁဝ်း။ ယဝ်ႉၵေႃႈ ၵဵဝ်ႇၶွင်ႈလွင်ႈၼႆႉသေ ၸဝ်ႈၸၢႆးယီႈ လႆႈမီးတၢင်းႁၼ်ထိုင်ဝႃႈ ပေႃးဝႃႈၸဝ်ႈယွတ်ႈသိုၵ်းၼႆႉ တေႁဵတ်းပျီႇတူႉၸိတ်ႉ တပ်ႉပဝ်ႉလႅၼ်လိၼ်တႄႉၼႆၸိုင် ၸဝ်ႈၵွၼ်းၸိုၼ်ႈ ၸဝ်ႈၸၢႆးယီႈၼႆႉ တေဢမ်ႇၶဝ်ႈႁူမ်ႈၸွမ်း တေယွၼ်းလိုဝ်ႈတၢင်းၵၢၼ်တပ်ႉ တေယွၼ်းလိုဝ်ႈၵၢၼ်သိုၵ်း တေယွၼ်းလိုဝ်ႈတၢင်းၵၢၼ်တူင်ႉၼိုင်သေ တေယူႇႁဵတ်းၼၼ်ၵႂႃႇၵူၺ်းယဝ်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ ၸွမ်းၼင်ႇတီႈၶၢဝ်ႇတၢင်းဝူင်းၼႂ်း လႆႈလၢတ်ႈဢွၵ်ႇမႃးၸိူင်ႉၼင်ႇၼႆ ၶၢဝ်ႇလွႆတႆးလႅင်း လၢတ်ႈဢွၵ်ႇမႃးၸိူင်ႉၼႆၶႃႈၼေႃႈ။ ၶၢဝ်ႇၼႆႉ မၼ်းဢမ်ႇၸႂ်ႈၶၢဝ်ႇပိုတ်ႇၽိူၺ်ၼေႃႈ ပဵၼ်ၶၢဝ်ႇလပ်ႉၶႃႈၼေႃႈ။ ၵွပ်ႈၼၼ် ပီႈၼွင်ႉၵူၼ်းမိူင်းတႆးၶႃႈ ႁႂ်ႈလႆႈႁပ်ႉႁူႉၵၼ် ႁပ်ႉယိၼ်းၵၼ်။ ဝၼ်းမိူဝ်ႈၼႆႉ ၸဝ်ႈယွတ်ႈသိုၵ်းၼၼ်ႉၼႆႉ ယဵၼ်းပဵၼ်ၵႂႃႇတပ်ႉပဝ်ႉလႅၼ်လိၼ်ၵႂႃႇယဝ်ႉၼႆ ၸဝ်ႈၵွၼ်းၸိုၼ်ႈၼႆႉၵေႃႈ ႁူႉယဝ်ႉလႄႈၼႆ ၸဝ်ႈၵွၼ်းၸိုၼ်ႈၵေႃႈ ဢမ်ႇၸၢင်ႈဝၢႆႇတူဝ်ဢွၵ်ႇလႆႈၼႂ်းၸဝ်ႈယွတ်ႈသိုၵ်း။ ၵွပ်ႈဝႃႈ ၸဝ်ႈယွတ်ႈသိုၵ်းၼႆႉ သူင်ႇလုၵ်ႈၼွင်ႉမၼ်း လူင်းၵႂႃႇယူႇၸွမ်းတီႈၸဝ်ႈၵွၼ်းၸိုၼ်ႈဝႆႉ ဢမ်ႇပၼ်တူင်ႉ ဢမ်ႇပၼ်ၼိုင်ၼႆၶႃႈၼႃႇ ပီႈၼွင်ႉၵူၼ်းမိူင်းတႆးၶႃႈ။ ၵမ်းၼႆႉ ၵဵဝ်ႇၶွင်ႈလွင်ႈၼႆႉသေ ၼႂ်းတပ်ႉသိုၵ်း RCSS ၼႂ်းဝၼ်းမိူဝ်ႈၼႆႉ ဢမ်ႇႁိုင်ဢမ်ႇၼၢၼ်း တေၸၢင်ႈတႅၵ်ႇၵၼ် ပဵၼ်ၵႂႃႇလၢႆမူႇလၢႆၸုမ်း။ ဝၼ်းမိူဝ်ႈၼႆႉ မၢၼ်ႈၶဝ်ႁၢင်ႈၽႅၼ်ၵၼ်ဝႆႉ ၸုမ်းၸဝ်ႈယွတ်ႈသိုၵ်းၶဝ်ၼႆႉၼႆ မၢၼ်ႈၶဝ်ၸဝ်ႈႁဵတ်းပျီႇတူႉၸိတ်ႉသေ တေၽႄပၼ်ၼႃႈတီႈၽႂ်မၼ်း။ မိူၼ်ၼင်ႇဝႃႈ တပ်ႉၸုမ်းၼႆႉ တေလႆႈယူႇတီႈၼႆႈ တပ်ႉၸုမ်းၼႆႉ တေလႆႈယူႇတီႈၼႆႈ ယႃႇပေၵဵဝ်ႇၶွင်ႈၵၼ်။ ၵူၺ်းၵႃႈ တေလႆႈယူႇပႃႈတႂ်ႈတႆးမူး တႆးမူးသိုၵ်းမၢၼ်ႈ ဢၼ်တီႈတေမႃးၵုမ်းၵမ် ၸုမ်းၶူဝ်းလၢႆးၼၼ်ႉ တေလႆႈယူႇပႃႈတႂ်ႈတႆးမူးၵေႃႉလဵဝ် တေဢမ်ႇလႆႈယူႇပႃႈတႂ်ႈတပ်ႉသိုၵ်းတႆးၼင်ႇၵၼ်။ မၢၼ်ႈတေႁဵတ်းမိူၼ်ၼင်ႇတီႈတၢင်းပၢင်ႇလႅင်းသႂ်ၶဝ် မၢၵ်ႇၵႅင်းၶဝ် သၢမ်တူဝ်ၶဝ်ၸိူဝ်းၼႆႉ မၢၼ်ႈႁဵတ်းၼၼ်ႉ ဢမ်ႇပၼ်ၶဝ်ယူႇၸွမ်းၵၼ်ၶဝ်လူး။ တင်းတင်းၶဝ်ယူႇတီႈၼႂ်း MT ဢွၵ်ႇမႃးမိူၼ်ၵၼ်။ မၢၼ်ႈၸႅၵ်ႇၽႄ မၢၵ်ႇၵႅင်းၵေႃႈ မၢၵ်ႇၵႅင်းၵူၺ်း၊ ပၢင်ႇလႅင်းသႂ်ၵေႃႈ ပၢင်ႇလႅင်းသႂ်ၵူၺ်း၊ ယဝ်ႉၵေႃႈ သၢမ်တူဝ် သၢမ်တူဝ်ၵူၺ်းၼႆႉ မၢၼ်ႈၸႅၵ်ႇၽႄ ယႃႇပေႁႂ်ႈၶဝ်ၼႆႉ လႆႈၶွၼ်ႈတုမ်ၵၼ်၊ ယႃႇပေႁႂ်ႈၶဝ်ၼၼ်ႉ မီးထူင်ငိုၼ်းဢၼ်လဵဝ်ၵၼ်၊ ယႃႇပေႁႂ်ႈၶဝ်ၼၼ်ႉ မီးၶေႃႈၸီႉသင်ႇတီႈလဵဝ်ၵၼ်ၼႆ မၢၼ်ႈႁဵတ်း ယႃႇပေႁႂ်ႈၶဝ်ၼၼ်ႉ ၶွၼ်ႈတုမ်ၵၼ်လႆႈ။ ဢၼ်ၼႆႉၵေႃႈ ၸုမ်းၸဝ်ႈယွတ်ႈသိုၵ်းၶဝ်ၵေႃႈ တေၺႃးၸိူင်ႉၼင်ႇၼႆၼႆၶႃႈၼႃႇ။ တၢင်းတူၵ်းၶူင်းတႄႉၵေႃႈ ယိၼ်းဝႃႈတႄႉ ပဵၼ်ၵေႃးသႃႇလ ပဵၼ်ၵူၼ်းယိပ်းၵုမ်းၵမ်ဝႆႉ တၢင်းတူၵ်းၶူင်း ၵေႃးသႃႇလလႄႈ ၶျူဝ်ႇၽႃႉ ၵေႃးသႃႇလလႄႈ ၶျူဝ်ႇၽႃႉၼႆႉၼႆၸိုင် ၶျူဝ်ႇၽႃႉတင်းၵေႃးသႃႇလၼႆႉ ပဵၼ်ၵူၼ်းယူႇၸွမ်းၵၼ်မႃး တင်ႈတႄႇပၢၼ်ၸဝ်ႈၵၼ်ႇၼမိူင်းယွၼ်းပုၼ်ႉၶႃႈၼေႃႈ။ တင်ႈတႄႇပၢၼ်ၸဝ်ႈၵၼ်ႇၼမိူင်းယွၼ်းပုၼ်ႉၼႆၶႃႈၼႃႇ။ ၸဝ်ႈၵေႃးသႃႇလလႄႈတင်း ၸဝ်ႈၶျူဝ်ႇၽႃႉၼႆႉ ၶဝ်ယူႇၸွမ်းၸဝ်ႈၵၼ်ႇၼမိူင်းယွၼ်း ဢၼ်တီႈတႅၵ်ႇဢွၵ်ႇၵႂႃႇၼႂ်း SNA ၸဝ်ႈၵၢၼ်းယွတ်ႈ ဢၼ်ၽၢတ်ႇဢွၵ်ႇၼႂ်း MT ၼၼ်ႉၶႃႈၼႃႇ။ ၵွပ်ႈၼၼ် ၸဝ်ႈၵေႃးသႃႇလၼႆႉ မိူဝ်ႈလဵဝ်ၼႆႉ ပဵၼ်ၵူၼ်းတီႈၸဝ်ႈယွတ်ႈသိုၵ်းဝႆႉၸႂ်လိူဝ်သေပိူၼ်ႈ တၢင်းတူၵ်းၶူင်းၼႆႉ ၼိုင်ႈၼႆႉ ပဵၼ်ၵေႃးသႃႇလၼႆၶႃႈၼေႃႈ။ ၵွပ်ႈၼၼ် ပေႃးဝႃႈတေႁဵတ်းပျီႇတူႉၸိတ်ႉၼႆၸိုင် တၢင်းတူၵ်းၶူင်းၼႆႉ ၵေႃးသႃႇလၵေႃႈ တေဢမ်ႇလႆႈယူႇပႃႈတႂ်ႈၸဝ်ႈယွတ်ႈသိုၵ်း၊ ၸဝ်ႈယွတ်ႈသိုၵ်းၵေႃႈ တေဢမ်ႇမီးဢႃႇၼႃႇၸီႉသင်ႇၼိူဝ်ၵေႃးသႃႇလဢီႈသင်။ ၵေႃးသႃႇလၵေႃႈယဝ်ႉ ၵေႃးသီႇလ ၵေႃးပႃႇလ ၵေႃးပႃႇလိ ဢီႈသင်ၵေႃႈယဝ်ႉ တေလႆႈယူႇပႃႈတႂ်ႈတႆးမူးသိုၵ်းမၢၼ်ႈ ၵေႃႉလဵဝ်ၵူၺ်းၼႆၶႃႈ။ ပေႃးဝႃႈ မိူဝ်ႈလဵဝ်ၼႆႉၼႆၸိုင် ၶဝ်တိုၵ်ႉၽႅၼ်ၵၼ်ၸတ်းသိုၵ်း ၽႄသိုၵ်းၶဝ်ဝႆႉယူႇၼႆၶႃႈ ပီႈၼွင်ႉၵူၼ်းမိူင်းတႆးၶႃႈၼႃႇ။ ဢေႃႈၶႃႈ ၵဵဝ်ႇၶွင်ႈလွင်ႈၼႆႉသေ ပီႈၼွင်ႉၵူၼ်းမိူင်းတႆးၶႃႈ ပေႃးဢွၼ်ၵၼ်တိတ်းတၢမ်းၸွမ်း ၶိုတ်းၶိုတ်းတၼ်းတၼ်းၼႆၶႃႈၼေႃႈ။ ၵမ်းၼႆႉ ၵဵဝ်ႇၶွင်ႈလွင်ႈတီႈတင်ႈတပ်ႉသိုၵ်း တပ်ႉသိုၵ်းၵေႃႈဢမ်ႇဝႃႈၼေႃႈ ၸုမ်းတပ်ႉပဝ်ႉလႅၼ်လိၼ် ၸုမ်းၶူဝ်းလၢႆးၶဝ် ဢၼ်ၵူၼ်းပၼ်ႁႅင်းၶဝ် ဢွၼ်ၵၼ်ၵဝ်ႇၼႄသႄႉၼႄပွတ်းႁွင်ႇဝႃႈ ဝႃႉမႃးၵႃႈၼၼ်ႉဝႃႈ လွႆမႃးၵႃႈၼၼ်ႉၼႃႇ ယူႇပႃႈတႂ်ႈသိုၵ်းလွႆဢႃႈ ယူႇပႃႈတႂ်ႈသိုၵ်းဝႃႉဝႃႈ ထႅင်ႈလၢႆပီၵေႃႈတေတႅၵ်ႇယဝ်ႉ ထႅင်ႈလၢႆပီၵေႃႈတေၵႂၢႆယဝ်ႉၼႆႉ ဝၼ်းႁႆးၼၼ်ႉ ၸိူင်ႉၼၼ်ၸိူင်ႉၼႆ မိူၼ်ၼင်ႇၶဝ်တႃဝၼ်းမႂ်ႇ တႃဝၼ်းလႅင်းၶဝ် ဢွၼ်ၵၼ်ဢွၵ်ႇမႃးလၢတ်ႈတင်းၼမ်တင်းလၢႆဝႃႈ ပွတ်းႁွင်ႇၼႆႉတေၵႂၢႆတေတႅၵ်ႇယဝ်ႉ ဢၼ်ဝႃႈၼၼ်ႉၸိုင် ပီႈၼွင်ႉၵူၼ်းမိူင်းႁဝ်း သူၶဝ်ယၢမ်ႈပၢႆႈၶဝ်ႈမိူင်းထႆး တေယၢမ်ႈဢွၼ်ၵၼ်လၢတ်ႈတင်း ပုင်ႇပႃႇၶႅမ် ၼႃးၵွင်းမူးယူႇ တေယၢမ်ႈဢွၼ်ၵၼ်လၢတ်ႈတင်း တႃႈၶီႈလဵၵ်းယူႇ တေဢွၼ်ၵၼ်လၢတ်ႈတင်းၵွင်းမုင်ႈမိူင်းယူႇ။ ၵွပ်ႈၼၼ် ၵဝ်ၶႃႈတေလၢတ်ႈၼႄသူၸဝ်ႈဝႃႈ ၼႃႈတီႈၶူဝ်းလၢႆးယူႇဝႆႉၼၼ်ႉ ဢမ်ႇဝႃႈတႃႈၶီႈလဵၵ်း ဢမ်ႇဝႃႈ ပုင်ႇပႃႇၶႅမ် ၼႃးၵွင်းမူး ဢမ်ႇဝႃႈၵွင်းမုင်ႈမိူင်း လႆႈၽၢၼ်ႇၼႃႈတီႈသိုၵ်းဝႃႉမိူၼ်ၵၼ်မူတ်းၶႃႈ။ ဢၼ်ၼႆႉ ၶဝ်မႃးတူၺ်းၸိုင် ၵူၼ်းပၼ်ႁႅင်းၶူဝ်းလၢႆးၼႆႉ ဢမ်ႇတူၺ်းၶိုၼ်းၸုမ်းတီႈၶဝ်ပၼ်ႁႅင်း ၵုမ်ႇသႄႉၼႄပွတ်းႁွင်ႇဝႃႈ ပဵၼ်ၶီႈၶႃႈဝႃႉ ထႅင်ႈလၢႆပီဝႃႉတေဢူမ်ဢိူၼ် ထႅင်ႈလၢႆပီ မိူၼ်ၼင်ႇၶဝ်လၢတ်ႈဝႃႈ ၸဝ်ႈယုင်းၼၼ်ႉ ဢွၵ်ႇမႃးလၢတ်ႈၸိူင်ႉၼၼ်ၸိူင်ႉၼႆ တီႈတႄႉမၼ်းၼႆၸိုင် ဢမ်ႇၸႂ်ႈလွင်ႈတႄႉမၼ်း ၶဝ်ၵဝ်ႇၼႄႁႂ်ႈၵူၼ်းသိုၵ်းတၢင်းတႂ်ႈႁႅင်းၸႂ်တူၵ်း။ ၵွပ်ႈပိူဝ်ႈၽႅၼ်ၵၢၼ်ၶွင်ၸုမ်းၶူဝ်းလၢႆးလႄႈ ၵူၼ်းပၼ်ႁႅင်းၶူဝ်းလၢႆးၼႆႉ ၶဝ် ၵၢၼ်ၶွင်ၶဝ်ၼႆႉ ၶဝ်မီးၵၢၼ်တႃႇတေယႃႉတပ်ႉသိုၵ်း ဢၼ်ၸႅတ်ႈၸၢင်ႇတႃႇပေႃႈမႄႈၵူၼ်းမိူင်းတႆးၵူၺ်း။ ပီႈၼွင်ႉၵူၼ်းမိူင်းတႆး ၸိူဝ်းၶဝ်ႈၵႂႃႇၼႂ်းမိူင်းထႆး သူတေႁူႉလီယူႇ။ သူၶဝ်ႈတႃႈၶီႈလဵၵ်းၼၼ်ႉၼႆႉ သိုၵ်းဝႃႉ တင်ႈတၢၼ်ႇတင်ႈၵဵတ်ႉ တင်ႈတႃႈၶီႈလဵၵ်းသမ်ႉပေႃး သိုၵ်းဝႃႉသမ်ႉပေႃးတဵမ်ၵႂႃႇသဵင်ႈ။ တီႈလႂ်ၵေႃႈပဵၼ်ၵုမ်ႇပၼီႇပီႈၼွင်ႉဝႃႉ တီႈလႂ်ၵေႃႈပဵၼ်ၵုမ်ႇပၼီႇႁူင်ပင်း ၸွင်ႇၸႂ်ႈၶႃႈ ၸွင်ႇၸႂ်ႈၶႃႈ။ ဢၼ်ၼႆႉၼၼ်ႉ မၼ်းပဵၼ်ၼႃႈတီႈၸဝ်ႈယွတ်ႈသိုၵ်းၶဝ်ၼၼ်ႉ။ ၼႆႉၵဝ်ၶႃႈတိုၵ်းသူၼ်းႁႂ်ႈၶၼ်ႁၼ်ပီႈၼွင်ႉဝႃႉ ဢမ်ႇၸႂ်ႈ။ တႄႇၵွပ်ႈဝႃႈ ၸဝ်ႈယွတ်ႈသိုၵ်းၶဝ်လႄႈ ၵူၼ်းပၼ်ႁႅင်းၸဝ်ႈယွတ်ႈသိုၵ်းၼၼ်ႉ ဢွၼ်ၵၼ်သႄႉၼႄပွတ်းႁွင်ႇ တင်းဝၼ်းတင်းဝၼ်း။ ၶဝ်ၵုမ်ႇတူၺ်းႁၼ်ထိုင်ၼႂ်းၼႃႈတီႈပွတ်းႁွင်ႇၵူၺ်း။ တႄႇၶဝ်တူၺ်းၶိုၼ်းၼႃႈတီႈတၢင်းပွတ်းၶွင်ၶဝ်ၶႃႈလူး။ မိူၼ်ၼင်ႇၼႃႈတီႈတႃႈၶီႈလဵၵ်းၼႆႉ သိုၵ်းဝႃႉၵုမ်းၵမ် ၵမ်ႈပႃႈၼမ်ၶႃႈ ဝၼ်းမိူဝ်ႈၼႆႉ။ တႃႈၶီႈလဵၵ်းၼႆႉ ဝၢႆးသေၸၢႆးၼေႃႇၶမ်း သဵင်ႈၵမ်သုတ်းမုၼ်ၵႂႃႇ လပ်းလွႆ လမ်လွႆ လိမ်လွႆ သၼ်ၸူးၵႂႃႇယဝ်ႉၼႆၸိုင် ဝၢႆးၼႆႉမႃးၵေႃႈ ပဵၼ်ပီႈၼွင်ႉဝႃႉၶဝ် ၵုမ်းၵမ်တင်းသဵင်ႈ တႃႈၶီႈလဵၵ်းၼႆႉ။ ၸဝ်ႈယွတ်ႈသိုၵ်းမီးဢႃႇၼႃႇသင်၊ ၸဝ်ႈယွတ်ႈသိုၵ်းပဵၼ်ၸၼ်ႉမွၵ်ႈၸဵတ်းၵူၼ်ႈပိူၼ်ႈ၊ ပိူၼ်ႈၶီႈယဝ်ႉၵေႃႈ ၵႂႃႇၸဵတ်းၵူၼ်ႈမိူၼ်ၵၼ်ၼၼ်ႉၵူၺ်း။ သူၶႂ်ႈႁူႉၵေႃႈ ၵဝ်ၶႃႈတေလၢတ်ႈၼႄသူၸဝ်ႈဢေႃႈ။ သူၸဝ်ႈၶဝ်ႈမိူင်းထႆး လၵ်ႉၶဝ်ႈၵႂႃႇတၢင်းတႃႈၶီႈလဵၵ်းၼၼ်ႉ သူတေႁူႉလီလိူဝ်သေပိူၼ်ႈ ဝႃႈတႃႈၶီႈလဵၵ်းယူႇပႃႈတႂ်ႈတပ်ႉသိုၵ်းၸုမ်းလႂ်၊ ပဵၼ်ၼႃႈတီႈၽႂ်။ တႃႈၶီႈလဵၵ်းၼႆႉ ယူႇၼႃႈတီႈပွတ်းၸၢၼ်းတၢင်းဢွၵ်ႇၶူင်း။ ၸဝ်ႈယွတ်ႈသိုၵ်းၶဝ် တူင်ႉၼိုင်တင်းၼမ်တင်းလၢႆ တႄႇႁဵတ်းသင်လႄႈ ဢမ်ႇၵုမ်းၵမ်လႆႈသင်သေမဵဝ်း။ တႃႈၶီႈလဵၵ်းၼႆႉ ယူႇပႃႈတႂ်ႈၵုမ်းၵမ်ၶွင်ပီႈၼွင်ႉဝႃႉ၊ မၢၼ်ႈယင်းလႆႈၵူဝ်ဝႃႉ ဝၼ်းမိူဝ်ႈၼႆႉ တင်းတႃႈၶီႈလဵၵ်းၼႆႉ။ ၵွပ်ႈၼၼ် ၵူၼ်းဢမ်ႇႁူႉ ၵူၼ်းဢမ်ႇႁူင်ဢမ်ႇႁၢင်သေ ဢွၼ်ၵၼ်သႄႉၼႄပွတ်းႁွင်ႇ တင်းဝၼ်းတင်းဝၼ်းၼႆႉ ၶဝ်လိုမ်းတူၺ်းၶိုၼ်းၼႃႈၶဝ်၊ ၼႃႈၶဝ်ၼႆႉ ဢွၵ်ႇမၼ်းမိူၼ်ႁၢင်ႈၽၢင်ၵူၼ်း ႁၢင်ႈၽၢင်သတ်း တမ်ႇမိူၼ်ဢႃႈ ဝၼ်းမိူဝ်ႈၼႆႉ ၶဝ်ပႆႇႁူႉတူဝ်ၶဝ်။ ယဝ်ႉၵေႃႈ ပီႈၼွင်ႉၵူၼ်းမိူင်းတႆးၶႃႈ ၸိူဝ်းလႆႈၶဝ်ႈမိူင်းထႆး လၵ်ႉၶဝ်ႈမိူင်းထႆး တၢင်းပုင်ႇပႃႇၶႅမ် ၼႃးၵွင်းမူး သူလႆႈလတ်းၽၢၼ်ႇၶဝ်ႈၵႂႃႇၼၼ်ႉ ပဵၼ်လၢၼ်ႇသိုၵ်းတႆးၼႆ ပဵၼ်လၢၼ်ႇသိုၵ်းဝႃႉၼႆ ၵဝ်ၶႃႈထၢမ်သူၸဝ်ႈ။ တၢင်းပုင်ႇပႃႇၶႅမ် ၼႃးၵွင်းမူးၼႆႉ ႁိမ်းလွႆတႆးလႅင်း ပေႃးၵႆတင်းလွႆတႆးလႅင်းၼႆႉ သူလႆႈလတ်းၽၢၼ်ႇ ၵဵတ်ႉသိုၵ်းပီႈၼွင်ႉဝႃႉၼႆ ၵဵတ်ႉသိုၵ်းၶွင်ၸဝ်ႈယွတ်ႈသိုၵ်းၶဝ်ၼႆ ၵဝ်ၶႃႈထၢမ်သူၸဝ်ႈ။ ပုင်ႇပႃႇၶႅမ် ၼႃးၵွင်းမူးၵေႃႈ ပဵၼ်ၼႃႈတီႈၶွင်ပီႈၼွင်ႉဝႃႉ ၸွင်ႇၸႂ်ႈ။ ၸွင်ႇမီးသိုၵ်းၶူဝ်းလၢႆး သိုၵ်းၶူဝ်းလဵၼ်း သိုၵ်းၼူၵ်ႉၶီႈႁဵၼ်ၶဝ်ၶႃႈ ၶူဝ်းလၢႆးႁဵၼ်ၶဝ်ၶႃႈ ပီႈၼွင်ႉၵူၼ်းမိူင်းတႆးႁဝ်း ၵဝ်ၶႃႈထၢမ်သူၸဝ်ႈ။ ၵဝ်ၶႃႈထၢမ်သူၸဝ်ႈၶႃႈၼႃႈ၊ သူၸဝ်ႈဢွၼ်ၵၼ်သႄႉၼႄပွတ်းႁွင်ႇ တင်းဝၼ်းတင်းဝၼ်း သူတူၺ်းၼႂ်းၼႃႈတီႈၶွင်ၸဝ်ႈယွတ်ႈသိုၵ်းၵုမ်းၵမ်ၵွၼ်ႇလူး။ တႃႈၶီႈလဵၵ်းၵေႃႈ လႆႈၽၢၼ်ႇတၢင်းတပ်ႉသိုၵ်းၶွင်ပီႈၼွင်ႉဝႃႉ၊ ပုင်ႇပႃႇၶႅမ် ၼႃးၵွင်းမူးၵေႃႈ လႆႈၽၢၼ်ႇတၢင်းၵဵတ်ႉၶွင်တပ်ႉပီႈၼွင်ႉဝႃႉ။ ၵေႃႈလႆႈမႃးတၢင်းႁူဝ်မိူင်း၊ ႁူဝ်မိူင်းၵေႃႈ ဢမ်ႇၵႃးႁိုဝ် မႃးတၢင်းၵွင်းမုင်ႈမိူင်း၊ ၵွင်းမုင်ႈမိူင်းၵေႃႈ ထၢမ်တူၺ်းၸဝ်ႈသိုၵ်းဝၼ်းလီၶဝ်လႄႈ။ ၵွင်းမုင်ႈမိူင်းၼႆႉ ဢၼ်တီႈပူႇတိုၵ်းမိူင်း ပူႇတိုၵ်းမိူင်း ဢၼ်မၼ်းၼၼ်ႉ ပဵၼ်သိုၵ်းဝႃႉမိူၼ်ၵၼ်ၶႃႈ။ မိူဝ်ႈလဵဝ် သိုၵ်းဝႃႉတင်းသိုၵ်းလွႆ ၵွင်းမုင်ႈမိူင်းၼႆႉ ယူႇၸွမ်းၵၼ်ၵမ်းလဵဝ်ဢႃႈၶႃႈၼႃႈ။ ၽႂ်ယၢမ်ႈၵႂႃႇၵွင်းမုင်ႈမိူင်းၵေႃႈ တေႁူႉလီဝႃႈ တပ်ႉသိုၵ်းပီႈၼွင်ႉဝႃႉ ပူႇတိုၵ်းမိူင်း ဢၼ်မၼ်းၼၼ်ႉ ယူႇဝႆႉၸွမ်းတၢင်းၸဝ်ႈဝၼ်းလီၶဝ် တီႈလွႆၵွင်းမုင်ႈမိူင်းၼၼ်ႉ ၽႂ်ၽႂ်ၵေႃႈႁူႉၵၼ်တင်းဝၢၼ်ႈတင်းမိူင်း။ သူၵုမ်ႇၵႂႃႇသႄႉၼႄပွတ်းႁွင်ႇဝႃႈ ပဵၼ်ၶီႈၶႃႈဝႃႉ ဝႃႉတေဢူမ်ဢိုၼ်ဢႃႈ။ သူတူၺ်းတူဝ်သူၵွၼ်ႇ၊ သူတူၺ်းၶိုၼ်းၸုမ်းၶွင်သူၵွၼ်ႇ၊ ၸုမ်းၽဵဝ်ႈၶီႈႁႅင်ႈသူၼၼ်ႉ သူတူၺ်းၶိုၼ်းၸုမ်းသူၵွၼ်ႇလူး။ သူဢွၼ်သႄႉၼႄပွတ်းႁွင်ႇ တင်းဝၼ်းတင်းဝၼ်း သူတူၺ်းမၼ်းၸုမ်းသူၵွၼ်ႇလူး။ သူယူႇပွတ်းၸၢၼ်းဢႃႈ ယူႇတၢင်းဢွၵ်ႇၶူင်းဢႃႈ ဝၼ်းမိူဝ်ႈၼႆႉ သူတူၺ်းတႃႈၶီႈလဵၵ်းၵေႃႈ ပဵၼ်သိုၵ်းဝႃႉၵုမ်းၵမ် ၵမ်ႈပႃႈၼမ်။ သၢမ်ၸဵင်ႇၶမ်း သူတမ်းႁတ်းၶီႈၸမ်တူၺ်းၵွၼ်ႇ။ သူၶႂ်ႈၶီႈတမ်းႁတ်းၶီႈၵွၼ်ႇ သၢမ်ၸဵင်ႇၶမ်း ၸွင်ႇၸႂ်ႈလႃႇ။ ၼႆႉပဵၼ်ၼႃႈတီႈၶွင်ၽႂ်၊ ၼႃႈတီႈၶွင်ၶူဝ်းလၢႆးဢေႃႈ။ တႄႇသူႁတ်းႁဵတ်းဢီႈသင်ဝၼ်းမိူဝ်ႈၼႆႉ ၼႃႈတီႈၶွင်ပုင်ႇပႃႇၶႅမ် ၼႃးၵွင်းမူး သူၶဝ်ႈမိူင်းထႆး သူၵေႃႈႁူႉႁၼ်ၵၼ်လီယူႇ။ သူၽၢၼ်ႇၶဝ်ႈၽၢၼ်ႇဢွၵ်ႇ တၢင်းပုင်ႇပႃႇၶႅမ် ၼႃးၵွင်းမူးၵေႃႈ လႆႈၽၢၼ်ႇလတ်းၽၢၼ်ႇၶွင် လၢၼ်ႇၶွင်ပီႈၼွင်ႉဝႃႉတႃႇသေႇ။ သူၶဝ်ႈတၢင်းၵွင်းမုင်ႈမိူင်းၵေႃႈ သူၵေႃႈႁၼ်ၵၼ်လီ တီႈၵွင်းမုင်ႈမိူင်းၼႆႉ ၸဝ်ႈသိုၵ်းဝၼ်းလီၶဝ် ယူႇၸွမ်းၵၼ်တင်းပူႇတိုၵ်းမိူင်း။ ပူႇတိုၵ်းမိူင်းၼႆႉ ပဵၼ်သိုၵ်းပီႈၼွင်ႉဝႃႉ ပဵၼ်သိုၵ်းမႁႃႇသၢင်း ပဵၼ်ပီႈၼွင်ႉၶၢမ်ႇၵိၼ်ၵၼ်တင်းမႁႃႇၵျႃႇ။ သူၸဝ်ႈၶႂ်ႈႁူႉၵေႃႈ ၵွပ်ႈၼၼ် သူၸဝ်ႈယူႇလႆႈလဵပ်ႈႁဵၼ်းလီလီ လူဝ်ႇလဵပ်ႈႁဵၼ်းလီလီၶႃႈ။ သူၵုမ်ႇၼႄပွတ်းႁွင်ႇဝႃႈ ပဵၼ်ၶီႈၶႃႈဝႃႉ ဝႃႉတေဢူမ်ဢိုၼ်ဢႃႈ။ ၵဝ်ၶႃႈဢမ်ႇမႆႈၸႂ်လွင်ႈပီႈၼွင်ႉဝႃႉတင်းပီႈၼွင်ႉပွတ်းႁွင်ႇၼႆႉ ပိူၼ်ႈယူႇၸွမ်းၵၼ်မႃး ၵိၼ်သုၵ်းၵိၼ်ၸွမ်းၵၼ်မႃး။ ပိူၼ်ႈပိုင်ႈၵၼ်မႃးတႃႇသေႇ ၼႃႇ ဢမ်ႇမိူၼ်ၼင်ႇသူ သူၼၼ်ႉပဵၼ်တပ်ႉပဝ်ႉလႅၼ်လိၼ်ထႆးသေ ၵိၼ်ၸၢင်ႈပဝ်ႉလႅၼ်လိၼ်ထႆးသေ ဢမ်ႇၵႃး ၵိၼ်ၸၢင်ႈပဝ်ႉလႅၼ်လိၼ်ပၼ်မၢၼ်ႈထႅင်ႈဢေႈ။ ယဝ်ႉၵေႃႈ လွၵ်ႇလႅၼ်ၵိၼ်ၵူၼ်းမိူင်းတႆးဝႃႈ ႁဵတ်းတပ်ႉသိုၵ်းၸိုင်ႈတႆး။ တီႈတႄႉ သူလႅၼ်ၵိၼ်ၵူၼ်းမိူင်းတႆးမႃး ပၢၼ်သိုပ်ႇပၢၼ် တင်ႈတႄႇပၢၼ်ၸဝ်ႈၵွၼ်းၸိူင်း ပၢၼ်ၸဝ်ႈၶုၼ်သႃႇ ပၢၼ်ၸဝ်ႈယွတ်ႈသိုၵ်းၼႆႉ သၢမ်ၸူဝ်ႈသၢမ်ပၢၼ်ၼႆႉ သူႁဵတ်းပၼ်ၵူၼ်းမိူင်းတႆးၼႆႉ ၽၢၼ်တင်းဝၢၼ်ႈတင်းမိူင်း ႁဵတ်းႁႂ်ႈၵူၼ်းမိူင်းတႆးၼႆႉ တၢႆဢၼ်ႁူဝ်မိုၼ်ႇမၼ်းယဝ်ႉ။ သူတမ်းပႆႇႁူႉတူဝ်သူလီၵွၼ်ႇ ဝၼ်းမိူဝ်ႈၼႆႉ ပီႈၼွင်ႉၵူၼ်းမိူင်းတႆးႁဝ်း။ ၵမ်းၼႆႉၵေႃႈ ၶႃႈမီးထႅင်ႈ ဝၼ်းမိူဝ်ႈၼႆႉ ၵူၼ်းသိုၵ်းၼႂ်း RCSS ဢၼ်တီႈလႆႈပၢႆႈသေ မႃးႁႃၶႃႈႁဝ်း မႃးလၢတ်ႈၼႄလွင်ႈပိုၼ်းပဵၼ်ၶွင် ၸဝ်ႈယွတ်ႈသိုၵ်းတင်း သေႃးပီႇတႃႉ ၼွင်ႉၸၢႆးၶွင်ၸဝ်ႈယွတ်ႈသိုၵ်း လႆႈႁဵတ်းၽွၼ်းလီၽွၼ်းၸႃႉ ၸိူင်ႉႁိုဝ်ၼႆၵေႃႈ ၶႃႈတေလၢတ်ႈၼႄသူၸဝ်ႈၶႃႈၼႃႈ။ ပီႈၼွင်ႉၵူၼ်းမိူင်းတႆးႁဝ်း သူၸဝ်ႈၵုမ်ႇႁႃတႄႉ တၢင်းၽိတ်းပေႃးထွင်ႇ တင်းဝၼ်းတင်းဝၼ်း သူယူႇၸမ်မၼ်းၶႄႈ ဢိူမ်ႈမိုဝ်းဝႆႉ မွၵ်ႈၽႃႇမိုဝ်းဝႆႉ သူတမ်းပႆႇႁူႉလွင်ႈလွႆတႆးလႅင်းၵွၼ်ႇ ၼေႃႈ။ ပိုၼ်းၸဝ်ႈၵေႃးသႃႇလလႄႈ လွႆၸမ် လွႆလမ်ဢႃႈၼေႃႈ လွႆလမ် တၢင်းယႃႈမီးထႅင်ႈ ၼေႃႈ ပၢႆပီ 2005 ၸဝ်ႈၶိူဝ်းလီသေႃး မႃးၸိုၵ်းယႃႈၶဝ်ၵႂႃႇလႄႈ ဢမ်ႇမႃးၸၢႆႇၵႃႈမၼ်း။ ၸဝ်ႈၵေႃးသႃႇလ သူင်ႇၵူၼ်းၵႂႃႇၺွပ်းမႃးလီသေႃးႁႃႈၵေႃႉ ဢဝ်မႃးၸႅတ်ႈထၢမ် လွင်ႈၵႃႈယႃႈလႄႈ လီသေႃးၸိူဝ်းၼၼ်ႉ ဢွၼ်ၵၼ်ဝႃႈ ဢမ်ႇႁူႉၼႆသေ ၸဝ်ႈၵေႃးသႃႇ ၸဝ်ႈ ဢၼ်ၼၼ်ႉ ၸဝ်ႈသင်ၵေႃႈ ၸဝ်ႈၵေႃးသႃႇလၶဝ် သင်ႇဢဝ်ၵႂႃႇႁႅမ်တၢႆပႅတ်ႈ လီသေႃးႁႃႈၵေႃႉ မိူဝ်ႈပီ 2005 ၶႃႈၼႃႈ။ မိူဝ်ႈပီ 2005 ၼႆႉ ၶႃႈၼႃႈ တၢင်းလွႆလမ်ပုၼ်ႉၶႃႈၼႃႈ။ လွႆလမ် ၸွင်ႇၵႆတၢင်းမိူင်းထႆးၼႆၵေႃႈ ၶႃႈထၢမ်သူၸဝ်ႈ ဢမ်ႇၵႆမိူင်းထႆး ဢမ်ႇၵႆပဵင်းလူင်ၶႃႈ ၼႃႈ။ ပိုၼ်းၸဝ်ႈၵေႃးသႃႇလလႄႈ လွႆလမ် တၢင်းယႃႈ မီးထႅင်ႈ ပၢႆပီ 2005 ၸဝ်ႈၶိူဝ်းလီသေႃးၼႆႉၼေႃႈ မႃးၸိုၵ်းယႃႈ မႃးၸိုၵ်းယႃႈၵေႃႈ ဢူႈတၢင်း မႃးၸိုဝ်ႈယႃႈ မႃးၸိုၵ်းၵွၼ်ႇ ၶေႃပႄႉၵွၼ်ႇ ႁဵတ်းၼႆၼေႃႈ ၸိုၵ်းယႃႈၼေႃႈ ၸဝ်ႈၶိူဝ်းလီသေႃး မႃးၸိုၵ်းယႃႈ ၶဝ်ၵႂႃႇလႄႈ ဢမ်ႇမႃးၸၢႆႇၵႃႈမၼ်း ၸဝ်ႈၵေႃးသႃႇလ သူင်ႇၵူၼ်းၵႂႃႇၺွပ်းမႃးလီသေႃးႁႃႈၵေႃႉ ဢဝ်မႃးၸႅတ်ႈထၢမ် လွင်ႈၵႃႈၶၼ် ၵႃႈယႃႈတီႈလႆႈၸိုၵ်းၵႂႃႇၼၼ်ႉ တေပၼ်မိူဝ်ႈလႂ် တေမီးၸိူင်ႉႁိုဝ်ၼႆ လီသေႃးႁႃႈၵေႃႉ သမ်ႉလၢတ်ႈဝႃႈ ႁဝ်းၶႃႈဢမ်ႇႁူႉၸွမ်း ၼႆလႄႈ ၵမ်းၼႆႉ ၸဝ်ႈၵေႃးသႃႇလ လႆႈၸီႉသင်ႇသေ ဢဝ်ၵႂႃႇႁႅမ်တၢႆပႅတ်ႈ ၽၢႆႇၸၢၼ်းတပ်ႉမႆႉယူမ်းမဵၼ် လွႆလမ် တင်းႁႃႈၵေႃႉၼႆၶႃႈ။ လီသေႃးႁႃႈၵေႃႉၼႆႉ ၸဝ်ႈၵေႃးသႃႇလၼႆႉ သင်ႇဢဝ်ၵႂႃႇႁႅမ်တၢႆပႅတ်ႈ တၢင်းၸၢၼ်းတပ်ႉမႆႉယူမ်းမဵၼ် တပ်ႉမႆႉယူမ်းမဵၼ် လွႆလမ် တင်းႁႃႈၵေႃႉ ၼႆၶႃႈၼေႃႈ။ ဢၼ်ဢွၼ်ႁူဝ်ၵေႃႉႁႅမ်တၢႆ ႁူဝ်မူႇ ၼႂ်းသၢႆသိုၵ်းသိူဝ်ၶၢၼ်ႇၾႃႉ ၸိုဝ်ႈဝႃႈ ႁူဝ်မူႇၸၢႆးၼႃႉလႄႈ ႁူဝ်ထႅဝ် ၸၢႆးၵၼ်ႇၼႃႉ ၵေႃႉႁႅမ်တၢႆ လီသေႃးႁႃႈၵေႃႉ ၼႆၶႃႈၼေႃႈ။ ၸိုဝ်ႈသူၺ်ႇမိၼ်း ၼႆၼေႃႈ။ ၼႂ်းပီ 2006 ႁႅမ်တၢႆထႅင်ႈ သိုၵ်းလၵ်ႉပၢႆႈ ဢၢႆႈၸၢႆးၵူၼ်းသင် ႁႃႈ မိူင်းယွၼ်း ၼႆၼေႃႈ။ ဢၢႆႈၸၢႆးၼေႃႈ ၸိုဝ်ႈမၼ်းဝႃႈ ဢၢႆႈၸၢႆး မၼ်းပဵၼ်ၵူၼ်းဝၢၼ်ႈသင် ႁႃႈ မိူင်းယွၼ်း ၼႆၶႃႈၼေႃႈ။ ၼႆႉၵေႃႈ ၵေႃးသႃႇလၶဝ် သင်ႇႁႅမ်တၢႆထႅင်ႈ ဢၢႆႈၸၢႆး ၼႆၼေႃႈ ၵူၼ်းသင်ႁႃႈ မိူင်းယွၼ်းၼႆႉ ၸိုဝ်ႈသင်ႁႃႈၼႆႉ ပဵၼ်ဝၢၼ်ႈၶဝ်ၼႃႇ ဝၢၼ်ႈသင်ႁႃႈ မိူင်းယွၼ်း ၼႆၶႃႈၼေႃႈ။ မိူဝ်ႈပီ 2006 ၼၼ်ႉ ႁႅမ်တၢႆသိုၵ်းလၵ်ႉပၢႆႈ ဢၢႆႈၸၢႆးၵူၼ်းသင် ၼႆၼေႃႈ ဢၢႆႈၸၢႆးၵူၼ်းသင် ႁႃႈ မိူင်းယွၼ်းၼႆႉ သင်ႁႃႈၼႆႉ ပဵၼ်ၸိုဝ်ႈဝၢၼ်ႈၶႃႈၼေႃႈ သင်ႁႃႈ မိူင်းယွၼ်းၶႃႈၼေႃႈ။ ဢဝ်ႁႅမ်တၢႆ ၸဵင်ႇႁွင်ႇဝၼ်းဢွၵ်ႇ တပ်ႉမႆႉယူမ်းမဵၼ် လွႆလမ် ၺႃးဝၼ်းလိူၼ် 4 မူၼ်း ပၼ်တၢမ်ႇ သႂ်ႇထူးတီႈတိၼ် တီႇၽဵဝ်ႈပၼ်တၢမ်ႇ ၼႂ်းတပ်ႉ တီႇၽဵဝ်ႈယိူဝ်ႈယႃႈ ၼႂ်းတပ်ႉယဝ်ႉ ပႆႇပေႃးပၼ်တၢမ်ႇတၢႆထႅင်ႈ ၵေႃႉဢၼ်ႁႅမ်တၢႆ ၸိုဝ်ႈဢၢႆႈၶမ်းပၢင်ႇ ၼွင်သွမ်း ၼွင်ႉၸၢႆးမေးၸဝ်ႈၼေႃႇၽႃႉ ၶမ်းပၢင်ႇၼႆႉ ယူႇၼႂ်းတပ်ႉႁူမ်ႇလူမ်ႈၸဝ်ႈယွတ်ႈသိုၵ်း ၶဝ်ႁႅမ်တၢႆဢၢႆႈၸၢႆးသၢင်ႇႁႃႈ မိူင်းယွၼ်းၼႆႉ ၶဝ်တႅမ်ႈ ၼႆၶႃႈၼေႃႈ ပီႈၼွင်ႉၵူၼ်းမိူင်းတႆးၶႃႈ။ ၼႆႉလွင်ႈၶွင်ၶူဝ်းလၢႆးႁႅမ်တၢႆၵူၼ်းသိုၵ်းၼႆႉ ဢွၵ်ႇမႃးတိၵ်းတိၵ်း ဝၼ်းမိူဝ်ႈၼႆႉ ၵွပ်ႈဝႃႈသင်လႄႈ ဢွၵ်ႇမႃးတိၵ်းတိၵ်း ၸၼ်ႉၶုၼ်ႁၢၼ် ၸၼ်ႉၶုၼ်သိုၵ်း ၸၼ်ႉႁူဝ်သိုၵ်းၶဝ်ၼႆႉ လၵ်ႉပၢႆႈၼမ်ၼႃႇ ဝၼ်းမိူဝ်ႈၼႆႉ။ ၵူၼ်းၵဝ်ႇၵူၼ်းၵႄႇၶဝ် လၵ်ႉပၢႆႈၼမ်ၼႃႇ။ ၵမ်းၼႆႉ လွင်ႈတီႈၶဝ်ႁုင်ယႃႈၵႃႈလႂ် လွင်ႈၶဝ်ၽုၵ်ႇယႃႈၵႃႈလႂ် လွင်ႈၶဝ်ႁႅမ်တၢႆၵူၼ်းမိူင်းၸိူင်ႉႁိုဝ် ၶဝ်ႁႅမ်တၢႆၸဝ်ႈၶိူဝ်းလီသေႃး ႁႃႈၵေႃႉ မိူဝ်ႈပီ 2005 ၼႆႉ ဢွၵ်ႇမႃးယဝ်ႉ ၵမ်းၼႆႉ ႁႅမ်တၢႆၵႃႈလႂ် ႁႅမ်တၢႆမိူဝ်ႈလႂ် ၽႂ်ပဵၼ်ၵူၼ်းႁႅမ်တၢႆၼႆႉ ဢွၵ်ႇမႃးမူတ်းယဝ်ႉ ဝၼ်းမိူဝ်ႈၼႆႉ။ ဝၼ်းမိူဝ်ႈၼႆႉ ၵူၼ်းၸိူဝ်းပၼ်ႁႅင်းၶူဝ်းလၢႆးၼႆႉ ဢွၼ်ၵၼ်ယႃႉၵဝ်းၸိုဝ်ႈသဵင် ပေႃးထွင်ႇတင်းဝၼ်းတင်းဝၼ်း ပေႃးထွင်ႇလီၵေႃႈ ၶႃႈၵေႃႈဢမ်ႇဝႃႈၵေႃႈ တႄႇဝႃႈ ဝၼ်းမိူဝ်ႈၼႆႉ ၵဝ်ၶႃႈတေၶတ်းၸႂ် ဢဝ်ဢွၵ်ႇမႃးလၢတ်ႈၼမ်ၼမ် ၵိုတ်းထႅင်ႈၼမ်ၼႃႇ လွင်ႈၶူဝ်းလၢႆးႁဵတ်းတီႈၵူၼ်းမိူင်း မိူၵ်ႈတီႈၵူၼ်းမိူင်းလႄႈ ႁႅမ်တၢႆ ၵေႃႉသိုၵ်းၵေႃႉႁၢၼ်ၶဝ်ၶိုၼ်းၼၼ်ႉ ၼမ်ၼႃႇၶႃႈ ပီႈၼွင်ႉၵူၼ်းမိူင်းတႆးႁဝ်း ၼမ်ၼႃႇ ၵိုတ်းထႅင်ႈၼမ်ၼႃႇ ၼႆၶႃႈၼႃႇ ၵိုတ်းထႅင်ႈၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပီႈၼွင်ႉၵူၼ်းမိူင်းတႆးၶႃႈ သူလူဝ်ႇလႆႈပွင်ႇၸႂ်ၵၼ်လႄႈယဝ်ႉ ၼႆၶႃႈၼေႃႈ။ ၼႆၶႃႈ ပီႈၼွင်ႉၵူၼ်းမိူင်းတႆးၶႃႈ ၵွပ်ႈပိူဝ်ႈၸိူင်ႉၼၼ် ၼႆႉပဵၼ်ၶၢဝ်ႇဢၼ်ၼိုင်ႈ ႁႂ်ႈသူၸဝ်ႈၵႂႃႇ တေႃႉတၢႆႇၶႆႈၼႄၵၼ် သျႄးပၼ်ၵၼ်ၼမ်ၼမ်။ ၶၢဝ်ႇဢၼ်ၼႆႉ သူဢမ်ႇလႆႈယိၼ်းသေပွၵ်ႈ ၵူႈဝၼ်းၵူႈဝၼ်း ႁႂ်ႈသူတူၺ်းလၢႆႉသူတ်ႉ သူၵုမ်ႇလႆႈယိၼ်း ပွတ်းႁွင်ႇပဵၼ်ၼၼ်ၼႃႇ ပွတ်းႁွင်ႇမိူၵ်ႈလိူင်ႇၸိူင်ႉၼၼ် ပွတ်းႁွင်ႇပဵၼ်ၸိူင်ႉၼၼ်ၸိူင်ႉၼႆဢႃႈ သူလႆႈယိၼ်းလွင်ႈပွတ်းႁွင်ႇဢမ်ႇလီၵူၺ်း။ ဝၼ်းမိူဝ်ႈၼႆႉ ၵဝ်ၶႃႈမႃးပဵၼ်ထႅင်ႈမၢၼ်ႇၸမ်ႈဢၼ်ၼိုင်ႈ ႁႂ်ႈသူပေႃးလႆႈႁၼ်ၶိုၼ်းၶႅပ်းႁၢင်ႈ တူဝ်တႄႉၶွင် ၸုမ်းၸဝ်ႈယွတ်ႈသိုၵ်းၶဝ် ပဵၼ်ၸိူင်ႉႁိုဝ် ပဵၼ်သိူဝ်ၼႄႇ ပဵၼ်ႁဵၼ်ၼႄႇ ပဵၼ်မႅဝ်းၼႄႇ ဢမ်ႇၼၼ်ၵေႃႈ ပဵၼ်သၢင်ႇသီႈၼႄႇ ႁႂ်ႈသူပေႃးလႆႈႁၼ်ၵၼ်ၶိုၼ်း ပီႈၼွင်ႉၵူၼ်းမိူင်းတႆးႁဝ်း။ မိူဝ်ႈလဵဝ်ၼႆႉၵေႃႈ ၸဝ်ႈၵွၼ်းၸိုၼ်ႈၵေႃႈ ၶႂ်ႈၽၢတ်ႇဢွၵ်ႇၼႂ်းၸဝ်ႈယွတ်ႈသိုၵ်းထူၼ်ႈဢႃႈ ၼႃႈ။ ၸဝ်ႈၸၢႆးယီႈၵေႃႈ ဝၼ်းမိူဝ်ႈၼႆႉ လီဢီးလူတႄႉ ၸဝ်ႈၸၢႆးယီႈ ယွၼ်ႉသင်လီဢီးလူလႃႇ။ ၸဝ်ႈၸၢႆးယီႈ မိူဝ်ႈယၢမ်းၽွင်းၼင်ႇၼၼ် မိူဝ်ႈယၢမ်းၽွင်းမိူဝ်ႈ ၸဝ်ႈၵၢၼ်းယွတ်ႈသဵင်ႈ ၵမ်ႇသုတ်းမုၼ်ၵႂႃႇ မၢၼ်ႈမိပ်ႇငႅၼ်းႁႂ်ႈႁဵတ်းပျီႇတူႉၸိတ်ႉ။ ၸဝ်ႈၸၢႆးယီႈဝႃႈ ႁဝ်းၼႆႉ လိူတ်ႈတႃႇတေတိုၵ်းၶိုၼ်းဝၢၼ်ႈၶိုၼ်း တႃႇတေတိုၵ်းဢဝ်ဝၢၼ်ႈဢဝ်မိူင်းၼႆႉ ပႆႇသဵင်ႈ ႁဝ်းၼႆႉ ၶႂ်ႈလုၵ်ႉၽိုၼ်ႉဢိူဝ်ႈ ႁဝ်းၼႆႉ တိုၼ်းႁဵတ်းပျီႇတူႉၸိတ်ႉ။ ဢွၼ်ၵၼ်ဢဝ်ႁႅၼ်းၶူဝ်းႁႅၼ်းလဵင်း ၽဝ်လူတ်ႉၽဝ်ၵႃး မႃမူၵႃၵႆႇ သူၼ်ဢွႆႈ ပွႆႇမၢၵ်ႇပွႆႇမိူဝ် ဢွၼ်ၵၼ်ပၢႆႈလူင်းၵႂႃႇၸူးၸဝ်ႈယွတ်ႈသိုၵ်း ၶဝ်ႈတၢင်းပဵၼ်ဢၼ်ႁူဝ်လိူၼ်မၼ်း ၵႂႃႇၸူးၸဝ်ႈယွတ်ႈသိုၵ်း ထၢင်ႇဝႃႈၸဝ်ႈယွတ်ႈသိုၵ်းတေယိုဝ်းမၢၼ်ႈ ဢဝ်ၵႂႃႇဢဝ်မႃးသမ်ႉ ၵႂႃႇၸူးၸဝ်ႈယွတ်ႈသိုၵ်း ၸဝ်ႈယွတ်ႈသိုၵ်းဢွၼ်ၵိုတ်းတိုၵ်းႁေ ဢဝ်ၵႂႃႇမႃးဢွၼ်ၵိုတ်းတိုၵ်းသေဢမ်ႇၵႃး သမ်ႉဢွၼ်ပဵၼ်တပ်ႉပဝ်ႉလႅၼ်လိၼ်ႁေ ၵွႆၶီႈမၼ်းလီၼႃႇ ၸဝ်ႈၸၢႆးယီႈႁဝ်း ပဵၼ်ႁိုဝ်ဝႆႉၶႃႈ ဝၼ်းမိူဝ်ႈၼႆႉ ၸဝ်ႈႁဝ်းဢမ်ႇပႆႇထဝ်ႈ တူဝ်လႄႈပၢႆးယူႇလီ ထၢတ်ႈသီႇပိူင် ထၢတ်ႈသီႇပႃး ၸဝ်ႈႁဝ်းထဝ်ႈၵေႃႈ ၼမ်ႉၸႂ်လုၵ်ႉၽိုၼ်ႉ ၵႅၼ်ႇၶႅင်တႃႇၸိူဝ်ႉၸၢတ်ႈ ၶႃႈယုမ်ႇယမ်ဝႃႈ ၸဝ်ႈႁဝ်းဢမ်ႇပႆႇထဝ်ႈ ၸဝ်ႈႁဝ်းတေမႃးယွမ်းပဵၼ်ၵူၼ်းတီႈ ပွႆႇၽႃႈပႅတ်ႈ တၢင်းယိူင်းဢၢၼ်း ဢၼ်တီႈၶတ်းၸႂ်မႃး တင်ႈတႄႇမိူဝ်ႈပၢၼ်ၼုမ်ႇပၢၼ်ဢွၼ်ႇ ပၢၼ်ၼုမ်ႇပၢၼ်ဢွၼ်ႇ တေႃႇပေႃးထဝ်ႈၼႆႉ တေမႃးယွမ်းသုမ်းလႆႈၸိူင်ႉၼႆၵူၺ်းၶႃႈ။ ၸဝ်ႈၸၢႆးယီႈႁဝ်းၶႃႈ ဢမ်ႇၵိုင်ႇတၢၼ်ႇပဵၼ် ၽူႈဢၼ်မီးၸိုဝ်ႈသဵင်လိုဝ်းလင် ဝၢင်းၽႅၼ်ၵၢၼ်သိုၵ်း ၵတ်ႉၶႅၼ်ႇ ၸဝ်ႈယွတ်ႈသိုၵ်းၶႃႈယဝ်ႉ ၸဝ်ႈၸၢႆးယီႈႁဝ်းၶႃႈ။ ၼႆႉ ပီႈၼွင်ႉၵူၼ်းမိူင်းတႆးၶႃႈ ဢွၼ်ၵၼ်ထတ်းထွင်ဝူၼ်ႉတူၺ်းၸွမ်းၶိုၼ်းလီလီ။ ဝၼ်းမိူဝ်ႈၼႆႉ ၸုမ်းၸဝ်ႈယွတ်ႈသိုၵ်းၶဝ်ၼႆႉ တႅၵ်ႇၼမ်ၼႃႇယဝ်ႉ ပၢႆႈၵေႃႈၼမ်ၼႃႇယဝ်ႉ ၶုၼ်သိုၵ်း ၶုၼ်ႁၢၼ် ႁူဝ်သိုၵ်း ႁူဝ်ႁၢၼ်ၶဝ်ၵေႃႈပၢႆႈၼမ် ၵူၼ်းသိုၵ်းၵေႃႈပၢႆႈၼမ် ၵွမ်ႈလပ်ႉၶဝ်ၵေႃႈတႅၵ်ႇၼမ်ၼႃႇ ဝၼ်းမိူဝ်ႈၼႆႉ။ တင်ႈတႄႇၸဝ်ႈယွတ်ႈသိုၵ်းၵႂႃႇႁဵတ်းပျီႇတူႉၸိတ်ႉ ႁပ်ႉပဵၼ်တပ်ႉပဝ်ႉလႅၼ်လိၼ် ဢမ်ႇႁတ်းပိုၼ်ၽၢဝ်ႇၼႄၵူၼ်းမိူင်းလႃးလႃး။ မိူဝ်ႈၵူႈပွၵ်ႈၼႆႉ ပေႃးၵႂႃႇထူပ်းမၢၼ်ႈမႃးၼိုင်ႈပွၵ်ႈၵေႃႈ မႃးလၢတ်ႈဢွၵ်ႇလၢႆႉသူတ်း လၢႆးၵၢၼ်မႄးႁၵ်ႉၽွမ်ႉၸွႆႈၶဝ် ပဵၼ်သွင်သၢမ်ပွၵ်ႈ။ မိူဝ်ႈလဵဝ်ႁၢႆသႅပ်ႇ ဢမ်ႇႁတ်းလၢတ်ႈၼႄၵူၼ်းမိူင်းဝႃႈ တူၵ်းလူင်းတေႃႇမၢၼ်ႈၸိူင်ႉႁိုဝ် လၢတ်ႈတေႃႇမၢၼ်ႈၸိူင်ႉႁိုဝ် ဢမ်ႇႁတ်းမႃးလၢတ်ႈသင်သေမဵဝ်း။ ၵေႃႈဝႃႈ ပေႃးမႃးလၢတ်ႈၼႆၸိုင် မၼ်းတေလႆႈလၢတ်ႈဝႃႈ ႁဝ်းပဵၼ်ပျီႇတူႉၸိတ်ႉယဝ်ႉ တပ်ႉပဝ်ႉလႅၼ်လိၼ်ယဝ်ႉၼႆၸိုင် ၵူဝ်ၵူၼ်းမိူင်းဢမ်ႇယွမ်းႁပ်ႉၼၼ်ႉၶႃႈၼႃႇ။ ဢမ်ႇႁတ်းလၢတ်ႈသင် ဢမ်ႇႁတ်းတၵ်ႉသဵင်သင်။ ၼႆၶႃႈ ပီႈၼွင်ႉၵူၼ်းမိူင်းတႆးၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ဝၼ်းမိူဝ်ႈၼႆႉ ၶဝ်ၶႂ်ႈမႃးလၢတ်ႈပၼ် ပီႈၼွင်ႉၵူၼ်းမိူင်းတႆးၶႃႈဝႃႈ သူယုမ်ႇၸဝ်ႈယွတ်ႈသိုၵ်းၼၼ်ႉ သူၽိတ်းပိူင်ႈၵႂႃႇယဝ်ႉ။ လွင်ႈတၢင်းႁၵ်ႉၼႆႉ မၼ်းၽိတ်း တႄႇဝႃႈ သဵၼ်ႈတၢင်းမၼ်းၽိတ်းၶႃႈၼႃႇ။ ၵွပ်ႈသင်လႄႈ ဢၢႆႈတႆးဢွၼ်ႇ မူင်းလႆႈၶေႃၼႆႉ ဝႃႈႁင်းၸဝ်ႈယွတ်ႈသိုၵ်းၸိူင်ႉၼႆလႃႇၸိုင် ၵဝ်ၶႃႈတႆးဢွၼ်ႇၼႆႉ ယၢမ်ႈထူပ်းတင်းၸဝ်ႈယွတ်ႈသိုၵ်း ယၢမ်ႈလႆႈလၢတ်ႈတေႃႇတင်းၸဝ်ႈယွတ်ႈသိုၵ်း။ ဢမ်ႇယုမ်ႇၵေႃႈ ထၢမ်တူၺ်းဢၢႆႈယဵပ်ႇၶီႈၶႃႈလႄႈ။ ၵဝ်ၶႃႈယၢမ်ႈလၢတ်ႈတေႃႇတင်းၸဝ်ႈယွတ်ႈသိုၵ်း ယၢမ်ႈထၢမ်တၢင်းႁၼ်ထိုင်တီႈၸဝ်ႈယွတ်ႈသိုၵ်းလႄႈ ယၢမ်ႈယွၼ်းတၢင်းႁၼ်ထိုင်တီႈၸဝ်ႈယွတ်ႈသိုၵ်း။ ၵဝ်ၶႃႈၸင်ႇၵွႆႈႁူႉဝႃႈ ၼမ်ႉၸႂ်ၸဝ်ႈယွတ်ႈသိုၵ်းပဵၼ်ၸိူင်ႉႁိုဝ် ၵဝ်ၶႃႈၸင်ႇၵွႆႈႁူႉ။ ၵွပ်ႈပိူဝ်ႈၸိူင်ႉၼၼ် ၵဝ်ၶႃႈမႃးမိူင်းတႆးလႄႈ မႃး ယူႇၼႂ်းမိူင်းတႆး လၢတ်ႈလွင်ႈပိူင်ပဵၼ်တႄႉ မီးတႄႉမၼ်းၼၼ်ႉၼႆႉ ၵဝ်ၶႃႈတႅပ်းတတ်းသဵၼ်ႈၸႂ် ဢမ်ႇၽိတ်းၶႃႈ၊ တႅပ်းတတ်းသဵၼ်ႈၸႂ်ထုၵ်ႇယဝ်ႉ ပီႈၼွင်ႉၵူၼ်းမိူင်းတႆးႁဝ်း ၶႃႈၼေႃႈ။ ဢူဝ်ႇၶေႇ ၵေႃႈလႆႈၶႂ်ႈၽၢၵ်ႇထိုင်ပႃး ၸၢႆးမိူင်းႁၢၼ်ႁဝ်း၊ ၸၢႆးမိူင်းႁၢၼ်ႁဝ်းၶႃႈ မႃးႁၢပ်ႇၵၢၼ်သိုၵ်း တမ်ႉၶီႈတမ်ႉပႆႇတၼ်းႁႅင်ႈ သမ်ႉပေႃးလႅၼ်ႈၶဝ်ႈမိူင်းထႆးၶိုၼ်းယဝ်ႉၶႃႈလႃႇ။ ၸၢႆးမိူင်းႁၢၼ်ႁဝ်း ႁဵတ်းႁိုဝ်ႁဵတ်းႁႃၶႃႈလႃႇ ၸၢႆးမိူင်းႁၢၼ်ႁဝ်း။ ၶဝ်ႁၢပ်ႇၵၢၼ်သိုၵ်းၼႂ်းၶူဝ်းလၢႆး ၶီႈတမ်ႉပႆႇတၼ်းႁႅင်ႈ သမ်ႉပေႃးလႅၼ်ႈၶဝ်ႈမိူင်းထႆးသေ ၶဝ်ႈၵႂႃႇပိုၼ်ၽၢဝ်ႇ ၵိင်ႇၺႃႇၶၢႆတီႈလိၼ်ပၼ်ပီႈၼွင်ႉတႆး တိုၵ်းသူၼ်းၵူၼ်းမိူင်းတႆး ပၢႆႈၶဝ်ႈမိူင်းထႆးထႅင်ႈယဝ်ႉ။ ပဵၼ်ႁိုဝ်မီးႁိုဝ်ၶႃႈလႃႇ ၸၢႆးမိူင်းႁၢၼ် ဢမ်ႇၼၼ်ၵေႃႈ ၸၢႆးမိူင်းႁမ် သႅဝ်တႄႉ ဢသၢၵ်ႈလဵၵ်ႉလိူဝ်ၶဝ် တႄႇႁဝ်းယၢမ်ႈထူပ်းယၢမ်ႈၺႃးၵၼ်တီႈလွႆတႄႉလႄႈ ၵူၼ်းႁဝ်းၼႆႉ ႁဝ်းႁဵတ်းၵၢၼ်ၸိူဝ်ႉၸၢတ်ႈ တွင်ႈပႆၸွမ်းၵၢၼ်ၸိူဝ်ႉၸၢတ်ႈ ဢမ်ႇၸႂ်ႈႁဝ်းႁဵတ်းၸွမ်းတႃႇတေလႆႈငိုၼ်းသႂ်ႇထူင်။ ဢၼ်လႂ်ထုၵ်ႇ ဢၼ်လႂ်မႅၼ်ႈ ပေႃးပဵၼ်ၽွၼ်းလီတႃႇၸိူဝ်ႉၸၢတ်ႈ ႁဝ်းၶႃႈလူဝ်ႇလႆႈပႆၸွမ်းၼင်ႇ တီႈယိူင်းဢၢၼ်းယိူင်းမၢႆႁဝ်း။ ၸၢႆးမိူင်းႁၢၼ် သြႃႇႁဝ်းၼၼ်ႉ လုၵ်ႉတီႈၼႂ်းၶူဝ်းလၢႆးသေ ၵႂႃႇယူႇၼႂ်းမိူင်းထႆးသေ ပိုၼ်ၽၢဝ်ႇ ႁႂ်ႈၵူၼ်းမိူင်းႁပ်ႉသိုဝ်ႉတီႈလိၼ် ၶၢႆပၼ်တီႈလိၼ်ၵူၼ်းမိူင်း ပၢႆႈၶဝ်ႈမိူင်းထႆးၼၼ်ႉ သြႃႇႁဝ်းၵေႃႈပဵၼ်ၵူၼ်းဢုမ်ဢိုၼ်ပႅတ်ႈၸိူဝ်ႉၶိူဝ်းတႆး ဢုမ်ဢိုၼ်ပႅတ်ႈ ၸိူဝ်ႉငိုၼ်းၶိူဝ်းတႆး။ သြႃႇႁဝ်းၵေႃႈပဵၼ်ၵူၼ်းၸွႆႈၵၢၼ်ပၼ်မၢၼ်ႈၵူၺ်းၵေႃႈ ဝႃႈတၢင်းသိုဝ်ႈမၼ်း ၸၢႆးမိူင်းႁၢၼ်ႁဝ်း ၼႃႇ။ ႁဝ်းတႄႉဢမ်ႇၶႂ်ႈဝႃႈသြႃႇႁဝ်း၊ သြႃႇႁဝ်းၶႂ်ႈပဵၼ်ပၢႆးမွၼ်းၵေႃႈ ပဵၼ်ပၢႆးမွၼ်းၵေႃႈ တေလီလႄႈ။ ၵူၺ်းၵႃႈ လွင်ႈတီႈသြႃႇႁဝ်းၵႂႃႇပိုၼ်ၽၢဝ်ႇ ၶၢႆတီႈလိၼ်ၼၼ်ႉ ၵဝ်ၶႃႈဢမ်ႇၵျိူၵ်ႈသီၵေႃႉၼႃႇ၊ လွင်ႈသုၼ်ႇတူဝ်တႄႉ ၵဝ်ၶႃႈဢမ်ႇဝႃႈသင်တႄႉ လွင်ႈၵၢၼ်ၸိူဝ်ႉၸၢတ်ႈၼၼ်ႉ ၼပ်ႉပႃးတင်းၸႂ်လွမ်ႉပုၼ်ႉႁဝ်းၶႃႈယဝ်ႉ၊ ၶႃႈဢမ်ႇပေႃးၶႂ်ႈမႅၼ်ႈလူမ်းၵႃႈႁိုဝ်။ လွင်ႈတီႈသြႃႇႁဝ်းၶဝ်ၶၢႆတီႈလိၼ်ပၼ်ၵူၼ်းတႆးႁဝ်း တိုၵ်းသူၼ်းၵူၼ်းတႆးၵေႃႈ ယူႇမိူင်းထႆးၼၼ်ႉ တႄႇၼႂ်းသုၼ်ႇတူဝ်တႄႉ ႁဝ်းပဵၼ်ပီႈၼွင်ႉၵၼ်ၼႃႇ ပီႈၸၢႆးလူၼ်းဝုၼ်းႁဝ်းၶႃႈၼႃႇ၊ ႁဝ်းပဵၼ်ပီႈၼွင်ႉၵၼ်။ တႄႇလွၵ်းလၢႆးတီႈသြႃႇႁဝ်းတိုၵ်းသူၼ်းၵူၼ်းမိူင်းတႆးႁေ ၸၢႆးလူၼ်းဝုၼ်းၼႆႉ ဢမ်ႇလႆႈတိုၵ်းသူၼ်းၵေႃႈ တႄႇၵူၼ်းမိူင်းတႆးၶဝ်ႈမိူင်းထႆး တိုၵ်းသူၼ်းႁႂ်ႈၵူၼ်းမိူင်းတႆးႁဝ်းၼၼ်ႉ သိုဝ်ႉတီႈလိၼ်ယူႇမိူင်းထႆး ႁႂ်ႈလႆႈယိၼ်းပဵၼ် ႁႂ်ႈယိၼ်းပဵၼ်ၵူၼ်းထႆးၼၼ်ႉၸႃႉ။ တႄႇဝႃႈ သုမ်ႇလၢတ်ႈပႃးဝႃႈ ႁႂ်ႈယိၼ်းပဵၼ်ၵူၼ်းထႆး။ ပေႃးၶဝ်မီးတီႈလိၼ်ပဵၼ် တီႈလိၼ်ၼႂ်းမိူင်းထႆး ၶဝ်မီးႁိူၼ်းမီးယေးယူႇမိူင်းထႆး ၶဝ်တေပွၵ်ႈမႃးၶိုၼ်းမိူင်းတႆးႁဝ်းႁႃႉ။ ဢၼ်ၼႆႉ ၵူၼ်းတႆးၼႆႉ ပၢႆႈၵႂႃႇမိူင်းထႆးတီႈဝၼ်းမိူဝ်ႈၼႆႉ ၶၢႆႁိူၼ်းၶၢႆယေးသေပၢႆႈ ၵမ်ႈၽွင်ႈၵူဝ်ၵူၼ်းတၢင်းမိူင်းထႆးဢမ်ႇႁၼ်လီ ၶၢႆၸိုဝ်ႈပေႃးထွင်ႇဝႃႈ ပေႃးထွင်ႇတႄႉၵိၼ် ပေႃးထွင်ႇတဵၵ်းတဵင် ပေႃးထွင်ႇႁဵတ်းၼၼ်ႁဵတ်းၼႆလႄႈ ပၢႆႈၶဝ်ႈမႃးမိူင်းထႆး တီႈတႄႉမၼ်း ၶႂ်ႈၵႂႃႇယူႇမိူင်းထႆး ၶႂ်ႈဢဝ်တူဝ်လွတ်ႈ သမ်ႉဢီးတၢင်းၽိတ်းသႂ်ႇၶူဝ်းၶဵဝ်။ ၵဝ်ၶႃႈၽၢၵ်ႇထိုင်ၸုမ်းၸိူဝ်းၶၢႆတီႈလိၼ်ၼၼ်ႉ ၵဝ်ၶႃႈယုၵ်ႉယွင်ႈသူယူႇ သူပဵၼ်ပၢႆးမွၼ်း ၵဝ်ၶႃႈယုၵ်ႉယွင်ႈသူၸဝ်ႈယူႇ။ တႄႇယႃႇပေလူတ်းၸၼ်ႉထိုင်ၶၼ်ႈတီႈၶၢႆၵိၼ်ဢုမ်ဢိုၼ်ပႅတ်ႈၸိူဝ်ႉၸၢတ်ႈႁဝ်းၸိူင်ႉၼႆၶႃႈလႄႈ ၸိူဝ်ႉၶိူဝ်းၼၼ်ႉ ၵဝ်ၶႃႈတိုၼ်းဢမ်ႇႁၼ်လီၸွမ်းလွင်ႈၸိူင်ႉၼႆ။ ပီႈၸၢႆးလူမ်းပုၼ်ႉႁဝ်းၶႃႈတႄႉၵေႃႈ တင်းၶဝ်ပဵၼ် သုၼ်ႇတူဝ်တႄႉ ပဵၼ်ပီႈၼွင်ႉၵၼ်ၼေႃႈ။ တႄႇလွင်ႈၵၢၼ်ၸိူဝ်ႉၸၢတ်ႈတႄႉ ပီႈႁဝ်းယႃႇပေၸႂ်လမ်ၼႃႇ ၵဝ်ၶႃႈတႄႉ လွင်ႈတီႈၸၢႆးမိူင်းႁၢၼ်လၢတ်ႈဝႃႈ ပိူၼ်ႈတၵ်ႉမႃးႁႂ်ႈႁဝ်းၶူဝ်းသၼႃးပၼ်ၼႆ ႁဝ်းမႃးၶူဝ်းသၼႃးၵူၺ်းၼႆ ၵဝ်ၶႃႈၵေႃႈမီးၵူၼ်းတၵ်ႉမႃးမိူၼ်ၵၼ် ႁႂ်ႈၵဝ်ၶႃႈၶူဝ်းသၼႃးပၼ်ၶႃႈ လွင်ႈၶၢႆတီႈလိၼ်တၢင်းမိူင်းထႆးၼႆႉ ၼႃႇ ၽႃႉမီးၽီႁၼ် ၵဝ်ၶႃႈဢမ်ႇလႆႈလၢတ်ႈလႅၼ်ၶႃႈၼႆႉ။ မီးၵူၼ်းတၵ်ႉမႃး တိတ်းတေႃႇမႃးတီႈၵဝ်ၶႃႈဝႃႈ ဢၢႆႈတႆးဝၢၼ်ႈဢိူၺ်း ၸွင်ႇမႂ်းၶႂ်ႈမီးလၢႆးလႆႈၼႄႇ ၸွင်ႇမႂ်းၶႂ်ႈလႆႈငိုၼ်းၼႄႇ မႂ်းၸွႆႈပိုၼ်ၽၢဝ်ႇပၼ် လွင်ႈၶၢႆတီႈလိၼ်တၢင်းမိူင်းထႆးၼႆႉလႄႈ မႂ်းတေလႆႈပိူဝ်ႇသဵၼ်ႇမၼ်း ၵႃႈၼၼ်ႉၵႃႈၼၼ်ႉဢိူဝ်ႈ။ ၵဝ်ၶႃႈလၢတ်ႈၵမ်းသိုဝ်ႈၵမ်းလဵဝ် ဢမ်ႇဢဝ်ၶႃႈ။ ၵဝ်ၶႃႈတိုၼ်းဢမ်ႇဢဝ်။ လွင်ႈပိူၼ်ႈၸဝ်ႈၵဝ်ႇၶႃႈ မႃးတိတ်းတေႃႇ ႁႂ်ႈၶူဝ်းသၼႃးပၼ် လွင်ႈႁဵတ်းဝႂ်ၵပ်းတူဝ် ဝတ်း 10 ပီ ၵဝ်ၶႃႈတိုၼ်းဢမ်ႇပၼ်ႁႅင်း။ ဝတ်းပိုၼ်ႉတီႈသုင် ၵဝ်ၶႃႈဢမ်ႇပၼ်ႁႅင်း။ ဝတ်းထႆး ၵဝ်ၶႃႈတိုၼ်းဢမ်ႇပၼ်ႁႅင်း။ ၶၢႆတီႈလိၼ်ပၼ်ၵူၼ်းတႆး ၵဝ်ၶႃႈဢမ်ႇပၼ်ႁႅင်း ၼႃႇ။ ၵဝ်ၶႃႈတိုၼ်းသၢၼ်ၶတ်းလွင်ႈၸိူဝ်းၼႆႉ။ ဝၼ်းမိူဝ်ႈၼႆႉ သူၸဝ်ႈႁႃၵိၼ်လဵင်ႉတွင်ႉၼၼ်ႉ လၢႆးႁႃၵိၼ်ၼၼ်ႉ မီးတင်းၼမ်တင်းလၢႆ။ တႄႇႁဵတ်းသင်သူတွင်ႈမႃးၶၢႆၵိၼ် ၽႅၼ်ႇလိၼ်မိူင်းထႆးသေ တိုၵ်းသူၼ်းၵူၼ်းမိူင်းတႆး ၶဝ်ႈၵႂႃႇယဵၼ်းပဵၼ်ထႆးတိၵ်းတိၵ်းလႃႇ။ သူႁဵတ်းၽိတ်းဢိူဝ်ႈ၊ သူယွမ်းႁပ်ႉတူဝ်ၵဝ်ႇၽွင်ႈ မုၼ်းမႄးတူဝ်ၵဝ်ႇၽွင်ႈလႄႈ။ လၢႆးႁႃၵိၼ်မၼ်းမီးတင်းၼမ်ဢိူဝ်ႈ။ ၵမ်ႈၼမ်ၼမ်ၵေႃႈ သူၵေႃႈသမ်ႉပဵၼ်ၵူၼ်းၶဝ်ႈဢွၵ်ႇတၢင်းလွႆတႄႉလႄႈ ၵမ်ႈၼမ်ၼမ် မၼ်းၵိုင်ႇလီပဵၼ်ၸိူင်ႉၼႆ။ ၶႂ်ႈယွၼ်းၽၢၵ်ႇထိုင်ၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇၶႃႈ ဝၼ်းမိူဝ်ႈၼႆႉၵေႃႈ မႃးထႅင်ႈၶၢဝ်ႇထႅင်ႈႁူဝ်ၼိုင်ႈ တၢင်းမိူင်းမိတ်ႈ ၵဵဝ်ႇၶွင်ႈလွင်ႈသိုၵ်းမၢၼ်ႈၶဝ် မႃးယဵပ်ႇယမ်တူၺ်းၼႂ်းၼင်လိၼ်တႆးႁဝ်းၶႃႈ တၢင်းပွတ်းတွၼ်ႈမိူင်းမိတ်ႈ။ ၶဝ်ထၢင်ႇဝႃႈ တပ်ႉသိုၵ်း SSA ႁဝ်းၶႃႈၼႆႉ မိူၼ်ၼင်ႇမိူဝ်ႈပူၼ်ႉမႃး 9 ပီ 10 ပီၼၼ်ႉႁိုဝ် ဢဝ်ႁူဝ်မႄႈတိၼ်ၸုမ်ႇတူၺ်း ဢဝ်ႁူဝ်မႄႈတိၼ်ယဵပ်ႇတူၺ်း ၵမ်းၼႆႉၵေႃႈ ယဵပ်ႇတူၺ်းသေ သမ်ႉဢလိုၵ်ႉဢလႄးၵေႃႈ ၽႃႇၺႃး ၵွႆးထိုၵ်းလူင် ၵွႆးငၢၼ်လူင် ပတ်ႉပၼ်ၶဝ် သဵၼ်ႈႁူင်ၵႂႃႇ ၼိူဝ်ၵႃးသွင်ၵေႃႉသၢမ်ၵေႃႉ တၢႆထၢင်တီႈ ၼေႃႈ ထႅင်ႈသွင်ၵေႃႉသၢမ်ၵေႃႉ ႁၢပ်ႇၶိုၼ်ႈၵႃးၶဝ် လႆႈႁပ်ႉမၢတ်ႇၸဵပ်းတင်းၼမ်တင်းလၢႆ။ ၵွပ်ႈၼၼ်ၼႆၸိုင် တင်ႈတႄႇမိူဝ်ႈဝႃးမႃး ဝၼ်းမိူဝ်ႈၼႆႉ ႁၢႆသႅပ်း ႁၢႆႁူဝ် ႁၢႆၼႃႈႁၢႆတႃ ယဵၼ်ပပ်ႉ ၸုမ်းယိပ်းၵွင်ႈၵၢင်ႇမၢၼ်ႈၶဝ် ဢၼ်ပူၼ်ႉပႅၼ်ၶဝ်ႈမႃးၼႂ်းမိူင်းတႆး မိူဝ်ႈၼႆႉသမ်ႉ ၸုမ်းလႂ်ဢမ်ႇႁူႉၸၵ်းၸုမ်းမၼ်းသေ ဢဝ်မၢၵ်ႇတႅၵ်ႇ ဢဝ်မၢၵ်ႇတႅၵ်ႇ ဢဝ်မၢၵ်ႇတိုင်ႇၶဝ်ၵေႃႈ ပွႆႇပၼ်ၸွမ်းတီႈႁဵတ်းၵၢၼ်လူင်ပွင်ၸိုင်ႈမၢၼ်ႈၶဝ် ဢၼ်ပူၼ်ႉပႅၼ်ၶဝ်ႈၼႂ်းမိူင်းတႆးႁဝ်း မိူၼ်ၼင်ႇ ၸဝ်ႈၼႃႈတီႈပလိၵ်ႈၶဝ် ယႄးၶဝ်လႄႈသင် တြႃးဝုၼ်ႇၸီးၼေႃႈ တ ယႃးဝုၼ်ႇၸီးၼႆႉၶႃႈၼႆႉ ၵဝ်ၶႃႈၵေႃႈ ဢမ်ႇပေႃးမေႃၵႂၢမ်းမၢၼ်ႈ ၵႂၢမ်းမႅင်း ၵႂၢမ်းမၢၼ်ႈဢီႈသင်ၶႃႈၼေႃႈ။ တၢႆသွင်ၵေႃႉလႄႈ ၸဝ်ႈၼႃႈတီႈပလိၵ်ႈၶဝ် မၢတ်ႇၸဵပ်းႁႃႈၵေႃႉၼႆၶႃႈ ဝၼ်းမိူဝ်ႈၼႆႉ။ ယၢမ်ႈယၢမ်ႈမႃးႁဵတ်းထႅင်ႈလႄႈ ဝၼ်းမိူဝ်ႈၼႆႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ဢမ်ႇၸႂ်ႈမိူၼ်ၼင်ႇၵူႈပွၵ်ႈၶႃႈၼႃႈ။ တေႃႈၼင်ႇမိူဝ်ႈၵူႈပွၵ်ႈၼၼ်ႉ မီးယူႇတပ်ႉၸုမ်းၼိုင်ႈၸုမ်းလဵဝ်ဝႆႉ သူၸဝ်ႈဢဝ်တမ်းလၢႆ သူၸဝ်ႈႁၢမ်းပၼ် တင်းၶိုၼ်းတင်းဝၼ်း ၶဝ်ႈတင်းပဵၼ် 2-3 လိူၼ် ဢဝ်မၢၵ်ႇယုပ်ႈ ဢဝ်ၶိူင်ႈမိၼ်ႁၢမ်း တမ်းပဵၼ်ႁိုဝ် ၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ သူပွႆႇၶဝ်လိုဝ်ႈႁိူဝ်ႉလိုဝ်ႈၸႂ်မႃး ၶဝ်ႈတင်းပဵၼ် 5-6 ပီယဝ်ႉ။ တေႃႈၼင်ႇမိူဝ်ႈယၢမ်းၽွင်းၼၼ်ႉ ၶဝ်တမ်းမီးႁႅင်းသင် ပႆႇဢမ်ႇပေႃးသူတိုၵ်းၸဝ်ႈၶဝ် ႁဵတ်းပျီႇတူႉၸိတ်ႉၵႂႃႇ တပ်ႉၸုမ်း 7 တပ်ႉၸုမ်း 3 ႁဵတ်းပျီႇတူႉၸိတ်ႉၵႂႃႇ ၵိုတ်းတပ်ႉၸုမ်းၼိုင်ႈၸုမ်းလဵဝ်ၵူၺ်း။ သူၵႅမ်ႇမၢင်ၵႅမ်ႇၽဵဝ်ႈ တမ်းပဵၼ်လၢႆ ၶႃႈၼေႃႈ။ ၶဝ်ႈတင်း 4-5 ပီမႃးၼႆႉ ၶဝ်လႆႈလိုဝ်ႈႁိူဝ်ႉလိုဝ်ႈၸႂ်သေ ႁွမ်ဢဵၼ်ႁွမ်ႁႅင်းသေ ၶဝ်ႈတင်း 4-6 ပီမႃးၼႆႉ သူတေဢၼ်မႃးယဵပ်ႇထႅင်ႈၼိုင်ႈၶႅၼ်း ဝႆႉၵႆၵႆ ဝႆႉၵႆၵႆလႃႈ။ တေႃႈၼင်ႇဝၼ်းမိူဝ်ႈၼႆႉ သူတႃႇၸုမ်ႇတူၺ်းႁူဝ်မႄႈတိၼ်သူၵူၺ်း ၼိဝ်ႉတိၼ်ၼိဝ်ႉမိုဝ်းသူ သမ်ႉပေႃးပုတ်းၵႂႃႇယဝ်ႉ။ ၸွင်ႇၸႂ်ႈၶႃႈ ၸွင်ႇၸႂ်ႈၶႃႈ။ ပေႃးသူၶဝ်ႈတင်းတူဝ်ၼႆၸိုင် ႁူဝ်ၼၼ်ႉ ထႃႈတေဢမ်ႇပႃးမိူဝ်းၶိုၼ်းမိူင်းမၢၼ်ႈသူယဝ်ႉ။ ၸုမ်းပူၼ်ႉပႅၼ် ၸုမ်းသိုၵ်းမၢၼ်ႈၶဝ် ဢၼ်ပူၼ်ႉပႅၼ်ၶဝ်ႈမႃးၼႂ်းမိူင်းတႆးႁဝ်း။ ၵွပ်ႈၼၼ် ဝၼ်းမိူဝ်ႈၼႆႉ ပီႈၼွင်ႉၵူၼ်းမိူင်းတႆးၶႃႈ မိူင်းလူင် မိူင်းမိတ်ႈ မိူင်းၵုတ်ႈ မိူင်းလႂ်သေမႃး ၼႂ်းမိူင်းၸိုင်ႈတႆး ၸိူဝ်းပဵၼ်ၸိူဝ်ႉငိုၼ်းၶိူဝ်းတႆး မႃးႁၢပ်ႇၵၢၼ်သိုၵ်းၼႂ်းပႃႇတီႇမႂ်ႇသုင်ၸိုင်ႈတႆးၶႃႈ ၼမ်ၼမ်။ ဝၼ်းမိူဝ်ႈၼႆႉ ဢမ်ႇၵွမ်ႉၵႃႈၸိူဝ်ႉၶိူဝ်းတႆးၵူၺ်း ၵူၼ်းၵူႈၸၢဝ်းၶိူဝ်းၼႂ်းမိူင်းတႆး မႃးသွၼ်ၵၢၼ်သိုၵ်း မႃးႁၢပ်ႇၵၢၼ်သိုၵ်းၼႂ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ၼမ်တႄႉၼမ်ဝႃႈၶႃႈ။ ၼမ်မႃးၵူႈလိူၼ် ၼမ်မႃးၵူႈဝၼ်း။ ၵမ်ႈၽွင်ႈၵေႃႈ မႃးၽၢႆႇၶိုၼ်ႈပၢင်သွၼ် ၽၢႆႇဢုပ်ႉပိူင်ႇ၊ ၵမ်ႈၽွင်ႈ မႃးၶိုၼ်ႈပၢင်သွၼ် ၽၢႆႇတႃႇတေပဵၼ်သိုၵ်းလွၼ်ႉ၊ ၵမ်ႈၽွင်ႈ မႃးၶိုၼ်ႈပၢင်သွၼ် တႃႇတေပဵၼ်မေႃသွၼ်၊ ၵမ်ႈၽွင်ႈ မႃးၶိုၼ်ႈပၢင်သွၼ် တႃႇတေပဵၼ်ၽၢႆႇပၢႆးမွၼ်း ၽၢႆႇပၢႆးယူႇလီ။ ယိၼ်းၸူမ်းၶွပ်ႈၸႂ် ၵူႈၸၢဝ်းၶိူဝ်း တီႈၶဝ်ႈမႃးႁၢပ်ႇႁၢမ်ၵၼ် ၼႂ်းတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ႁဝ်းၶႃႈ။ ယိၼ်းၸူမ်းထိုင်သူၸဝ်ႈ ၵူႈၸဝ်ႈၵူႈၶုၼ် တၢင်းႁွင်ႇတၢင်းၸၢၼ်း တၢင်းတူၵ်းတၢင်းဢွၵ်ႇ လႄႈ ၼွၵ်ႈမိူင်းၼႂ်းမိူင်း။ သူယႃႇပေဝႆႉႁူမဝ်ႁူမၢင်ဢီႈသင်။ ပေႃးသူယုမ်ႇၵူၼ်းၸိူဝ်းပၢႆႈဝၢၼ်ႈပၢႆႈမိူင်းၵေႃႈ သူတေလႆႈႁႅၼ်းၶူဝ်းႁႅၼ်းလဵင်းသေ ပၢႆႈၸွမ်းၶဝ်ၵူၺ်း။ ပေႃးသူဢမ်ႇယုမ်ႇၵဝ်ၶႃႈ သူၸဝ်ႈပဝ်ႉတူၺ်းၶဝ်လႄႈ ဢမ်ႇတွင်ႈပဝ်ႉတူၺ်းၶဝ်ၼေႃႈ၊ သူၵေႃႈပေႃးႁၼ်ဢဝ်ၶႃႈၼႃႇ။ ယွၼ်ႉပိူဝ်ႈသူယုမ်ႇၶဝ်လႄႈ သူၸင်ႇၵွႆႈလႆႈႁႅၼ်းၶူဝ်းပၢႆႈၸွမ်းၶဝ်။ ပေႃးသူဢမ်ႇယုမ်ႇၶဝ် သူယူႇမိူၼ်ၼင်ႇၵူၼ်းၸိူဝ်းဢၼ်တီႈ ပဵၼ်ႁိုဝ်ပဵၼ် ႁဝ်းတိုၼ်းတေႃႇသူႈၼႆ တူၺ်းလႄႈ ၵူၼ်းမိူင်းတႆးဝၼ်းမိူဝ်ႈၼႆႉ ၸိူဝ်းၶဝ်ယူႇၵိုၵ်းဝၢၼ်ႈၵိုၵ်းမိူင်း ၶဝ်တမ်းပဵၼ်ဢမ်ႇတၢႆ တမ်းထုၵ်ႇၺႃးၶႃႈႁႅမ်တၢႆသင် ၶဝ်ၵေႃႈယူႇလႆႈတေႃႇထိုင်မႃးဝၼ်းမိူဝ်ႈၼႆႉ။ ဢၼ်သူၸဝ်ႈၼၼ်ႉ ယုမ်ႇယမ်ၸုမ်းၸဝ်ႈယွတ်ႈသိုၵ်းၶဝ် ၸုမ်းၶၢႆၵိၼ်ၸၢတ်ႈၶဝ်ၼၼ်ႉလႄႈၼႆ ၸုမ်းၸဝ်ႈယွတ်ႈသိုၵ်းသူၵေႃႈ တူၺ်းဢဝ်ႁူဝ်ပဝ်ႈလူင်လေႃႈ။ ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၵေႃႈ တမ်းယူႇၼႂ်းမိူင်းတႆး ဢွၼ်လုၵ်ႈဢွၼ်မေး ဢွၼ်ၸိူဝ်ႉဢွၼ်ၶိူဝ်း ဢဝ်လုၵ်ႈလၢင်းၼၢင်းမေး ငိုၼ်းငိုၼ်းၶမ်းၶမ်း ပၢႆႈၵႂႃႇမိူင်းထႆး။ ၵူၼ်းပၼ်ႁႅင်းမၼ်းၵေႃႈ ပၢႆႈၵႂႃႇမိူင်းထႆး၊ ၵူၼ်းတိုၵ်းသူၼ်းၵေႃႈ ယူႇမိူင်းထႆး၊ ၵူၼ်းလူင်လုၵ်ႈၼွင်ႉတပႄးၸမ်ၸႂ်ၶွင်ၸဝ်ႈယွတ်ႈသိုၵ်းၵေႃႈ ယူႇမိူင်းထႆး။ ဢၼ်မၼ်းပွႆႇႁႂ်ႈမိူင်းတႆးၼႆႉ ပဵၼ်ၸုမ်းတီႈမၼ်းဝႆႉၸႂ်တႄႉတႄႉ တႃႇတေႁႃၵိၼ် လွၵ်ႇၵိၼ် ၶၢႆၵိၼ်ၶွင်ၽႅၼ်ႇလိၼ် ၶၢႆၵိၼ်ၸိုဝ်ႈ SSA ၵႃႈၼၼ်ႉၵူၺ်း ပီႈၼွင်ႉၵူၼ်းမိူင်းတႆးႁဝ်း။ ၵွပ်ႈၼၼ် ဝၼ်းမိူဝ်ႈၼႆႉ ၸုမ်းတပ်ႉပဝ်ႉလႅၼ်လိၼ်ၶဝ်ၼၼ်ႉ ႁႅမ်တၢႆၵူၼ်းမိူင်းတႆးမႃး သၢမ်ၸူဝ်ႈၵူၼ်းယဝ်ႉ၊ ၶၢႆၵိၼ်ႁႅင်းတႆးႁဝ်းၶႃႈမႃး သၢမ်ၸူဝ်ႈၵူၼ်းယဝ်ႉ၊ လွၵ်ႇလႅၼ်ၵိၼ်ၵူၼ်းမိူင်းတႆးၶႃႈမႃး သၢမ်ၸူဝ်ႈၵူၼ်းယဝ်ႉ။ ၸွင်ႇသူႁူႉၶႃႈ ပဵၼ်ၸူဝ်ႈလႂ်လၢႆလၢႆ။ ၸူဝ်ႈထီႉၼိုင်ႈ ပဵၼ်ၸူဝ်ႈၶွင်ၸဝ်ႈၵွၼ်းၸိူင်း၊ ၸူဝ်ႈထီႉသွင် ပဵၼ်ၸူဝ်ႈၶွင်ၸဝ်ႈၶုၼ်သႃႇ၊ ၸူဝ်ႈထီႉသၢမ် ပဵၼ်ၸူဝ်ႈၸဝ်ႈယွတ်ႈသိုၵ်း။ သူၸဝ်ႈတူၺ်းၶႃႈ ၼႂ်းၶဝ်သၢမ်ၸူဝ်ႈသၢမ်ပၢၼ်ၼႆႉ ႁဵတ်းပၼ်မိူင်းတႆး သမ်ႉပေႃးႁၢမ်း သမ်ႉပေႃးလႅဝ် သမ်ႉပေႃးလူႉ ၵူၼ်းမိူင်းတႆး ပၢႆႈဢွၵ်ႇဝၢၼ်ႈဢွၵ်ႇမိူင်း တင်ႈတႄႇပၢၼ်ၸဝ်ႈၵွၼ်းၸိူင်း ၸဝ်ႈၶုၼ်သႃႇၶဝ်။ ၸွင်ႇၸႂ်ႈၶႃႈ၊ ၸွင်ႇၸႂ်ႈ ပီႈၼွင်ႉၵူၼ်းမိူင်းတႆးႁဝ်း။ မိူဝ်ႈပၢၼ်ၸဝ်ႈၵွၼ်းၸိူင်း ႁႅမ်ၵူၼ်းမိူင်းတႆးၸိူင်ႉႁိုဝ်ၼႆ ၵဵပ်းလွၼ်ႇၵူၼ်းမိူင်းတႆးၶႃႈ ပေႃးလႆႈၵႂႃႇ 200 100 ၵေႃႈ လႅၵ်ႈၵွင်ႈတင်းၶႄႇၽိူၵ်ႇ ဢဝ်ႁႅင်းၵူၼ်း 200 တႃႇ 100 ပၼ်ၶႄႇၽိူၵ်ႇ တႃႇ 100 လႆႈၵွင်ႈမႃး 100 လဝ်း ႁဵတ်းၼၼ်မႃးတႃႇသေႇ။ ထိုင်မႃးပၢၼ်ၶုၼ်သႃႇ ၵဵပ်းဢဝ်လုၵ်ႈတႆးၶႃႈ 7-8 ၶူပ်ႇ 12 ၶူပ်ႇ ဢဝ်ၵႂႃႇတင်းၼမ်တင်းလၢႆ ၶႄႇၽိတ်း ႁႃလႆႈတႆးၽိတ်းဢဝ်တၢႆ ၸွင်ႇၸႂ်ႈၶႃႈ ၽွင်းယၢမ်းၼင်ႇၼၼ် ဢဝ်တၢႆတင်းၼမ်တင်းလၢႆ ၵမ်းလိုၼ်းသုတ်းမႃးၵေႃႈ ဝၢင်းၵွင်ႈပၼ်မၢၼ်ႈႁေ မိူဝ်ႈၽွင်းၶုၼ်သႃႇၼၼ်ႉၵေႃႈ ၶတ်းၸႂ်ႁႅမ်တၢႆ ၽူႈဢွၼ်ႁူဝ်တႆးႁဝ်းၶႃႈ ၼမ်ၼႃႇ ၼမ်မႃး ၼမ်ၼမ်ဢႃႉ ၸွင်ႇၸႂ်ႈၶႃႈ။ သူၸဝ်ႈဢွၼ်ၵၼ်ထတ်းတူၺ်းၶႃႈ ပၢၼ်ၶုၼ်သႃႇၼႆႉ ႁႅမ်တၢႆၽူႈဢွၼ်ႁူဝ် တပ်ႉသိုၵ်း SSA ႁဝ်းၶႃႈၼႆႉ ၼမ်မႃး ၼမ်ၼမ်ၶႃႈၼႃႇ။ ၵူၼ်းလူင်ႁဝ်းၶႃႈ လၢႆလၢႆၼႆႉ တီႈထုၵ်ႇၺႃးၸုမ်းၶုၼ်သႃႇၶဝ် ႁႅမ်တၢႆပႅတ်ႈၼႆႉ ထိုင်မႃးပၢၼ်ၸဝ်ႈယွတ်ႈသိုၵ်းၵေႃႈ မႃးၵဵပ်းဢဝ်လၢႆးၶုၼ်သႃႇထႅင်ႈၵူၺ်း ႁႅမ်တၢႆၸိူဝ်းႁဝ်းႁူႉၼၼ်ႉ မိူၼ်ၼင်ႇဝႃႈ မိူၼ်ၼင်ႇပူႇႁဵင်မိူင်းယွၼ်း ၸဝ်ႈၵၼ်ႇၼႃႉၼႆႉၵေႃႈ ၸဝ်ႈယွတ်ႈသိုၵ်းၶဝ်ႁႅမ်တၢႆ။ မိူၼ်ၼင်ႇၸဝ်ႈဢႅၵ်ႉၵႃႉ တင်းၸဝ်ႈၵၼ်ႇၼႃႉၼႆႉ ၶဝ်ပဵၼ်ၸုမ်းလဵဝ်ၵၼ် တီႈၽၢတ်ႇဢွၵ်ႇၼႂ်းၸဝ်ႈၵၢၼ်းယွတ်ႈၼၼ်ႉ ထုၵ်ႇၸဝ်ႈယွတ်ႈသိုၵ်းၶဝ်ႁႅမ်တၢႆ ၼႆၶႃႈၼႃႇ။ ၸဝ်ႈမိူင်းၸိုၼ်ႈၵေႃႈ ၸဝ်ႈယွတ်ႈသိုၵ်းၶဝ်ႁႅမ်တၢႆ၊ ၸဝ်ႈထွႆႉၵေႃႈ ၸဝ်ႈယွတ်ႈသိုၵ်းၶဝ်ႁႅမ်တၢႆ ႁႅမ်တၢႆၼမ်ၼႃႇ။ ပၢၼ်ၸဝ်ႈယွတ်ႈသိုၵ်းၼႆႉၵေႃႈ ႁႅမ်တၢႆၽူႈဢွၼ်ႁူဝ်တႆးၼႆႉ ၼမ်ၼႃႇမိူၼ်ၵၼ်ၶႃႈၼႃႇ။ ယဝ်ႉၵေႃႈ လွၵ်ႇလႅၼ်ၵူၼ်းမိူင်းတႆးၶႃႈ ဢွၼ်ၵၼ်ပၢႆႈဝၢၼ်ႈပၢႆႈမိူင်း မိူဝ်ႈတႅပ်းသီႇတႅတ်ႉၵေႃႈ ၸဝ်ႈယွတ်ႈသိုၵ်းၵူၺ်းႁိုဝ်လႃႇ တီႈႁဵတ်းႁႂ်ႈမိူင်းတႆးၶႃႈ ပဵၼ်တႅပ်းသီႇတႅတ်ႉ။ ပိူၼ်ႈလမ်းႁႅမ်ၸဝ်ႈယွတ်ႈသိုၵ်း ၵူၺ်းၵႃႈ ၸဝ်ႈယွတ်ႈသိုၵ်းၼၼ်ႉ ပိူၼ်ႈဢမ်ႇႁႅမ်လႆႈသေဢိတ်း။ ၵူၼ်းမိူင်းတႆးသမ်ႉ လႆႈပၢႆႈလႆႈၼီလႆႈတၢႆ ဝၢၼ်ႈႁၢမ်းမိူင်းႁၢမ်း ယွၼ်ႉပိူဝ်ႈၽႂ် ယွၼ်ႉပိူဝ်ႈၸဝ်ႈယွတ်ႈသိုၵ်းၵူၺ်း။ မိူဝ်ႈတႅပ်းသီႇတႅတ်ႉ ၽႅတ်ႉလႄႈၽႅတ်ႉၼၼ်ႉၵေႃႈ ဢမ်ႇၸႂ်ႈယွၼ်ႉပိူဝ်ႈၽႂ် ယွၼ်ႉပိူဝ်ႈၸဝ်ႈယွတ်ႈသိုၵ်းၵူၺ်း။ ထိုင်မႃးပၢၼ်ၼႆႉထႅင်ႈၵေႃႈ တီႈဝႃႈ ၵူၼ်းမိူင်းတႆး ပၢႆႈၶဝ်ႈမိူင်းထႆး ၼမ်ၼႃႇၼမ်ၼႃႇ ဢမ်ႇၸႂ်ႈယွၼ်ႉပိူဝ်ႈပေႃးထွင်ႇ ယွၼ်ႉပိူဝ်ႈၸဝ်ႈယွတ်ႈသိုၵ်း မိူဝ်ႈၵဝ်ႈမိူဝ်ႈတဝ်ႇ မိူဝ်ႈသုၵ်ႉမိူဝ်ႈယုင်ႈ ပေႃးထွင်ႇလႄႈ လႆႈပဵၼ်ပၢင်တိုၵ်းၵၼ်သေ ၵူၼ်းမိူင်းၼၼ်ႉ ယုမ်ႇယမ်ထွမ်ႇၵႂၢမ်းၸဝ်ႈယွတ်ႈသိုၵ်းလႄႈ ၸင်ႇလႆႈပၢႆႈဝၢၼ်ႈပၢႆႈမိူင်း ၵႂႃႇယူႇၸွမ်းၸဝ်ႈယွတ်ႈသိုၵ်း တီႈမိူင်းထႆးၵူၺ်း။ ၸွင်ႇၸႂ်ႈၶႃႈ။ မိူဝ်ႈယၢမ်းၽွင်းၸဝ်ႈယွတ်ႈသိုၵ်းၵေႃႈ ပႆႇၶိုၼ်ႈမိူဝ်းပေႃးထွင်ႇ ၸွင်ႇၵူၼ်းမိူင်းတႆး လႆႈပၢႆႈလႆႈၼီ ၸွင်ႇၵူၼ်းမိူင်းတႆးၶႃႈ လႆႈၶႃႈႁႅမ်တၢႆၵၼ်ႁိုဝ်။ ၸွင်ႇမီးလႆႈထုၵ်ႇၺႃးၶႃႈႁႅမ်တၢႆၵၼ် ၸွင်ႇမီးႁိုဝ်။ ဢမ်ႇမီးၶႃႈ။ ယွၼ်ႉပိူဝ်ႈၸိူင်ႉၼၼ် သူလူဝ်ႇလႆႈပွင်ႇၸႂ်လႅင်းၸႂ်လႄႈ ယဝ်ႉဝၼ်းမိူဝ်ႈၼႆႉ ၵေႃႉသိုၵ်းၵေႃႉၼႆႉ ၶူဝ်းလၢႆး သူလူဝ်ႇလႆႈဢွၼ်ၵၼ်ၺွပ်းပႅတ်ႈ ၵူၼ်းလူင်သူ မိူၼ်ၼင်ႇ ၸၢႆးထုၼ်းဢွင်ႇၶဝ် ၸၢႆးၶုၼ်ႁၢၼ် ထုၼ်းဢွင်ႇ ၶုၼ်ႁၢၼ်သႅင်မိူင်း ၸဝ်ႈသိုၵ်းၵေႃးသႃႇလႃႉၶဝ် ၸဝ်ႈဢီႈသင်ထႅင်ႈၼႆႉ ၸဝ်ႈဢီႈသင်ၼႆႉ ထႅင်ႈၵေႃႉၼႆႉ ၸဝ်ႈၶဵဝ်ၽႃႉၶဝ် ဢၼ်မီးတၢင်းတူၵ်းၶူင်းၼႆႉ မိူၼ်ၼင်ႇတီႈႁိူၼ်းၶဝ် ႁိူၼ်းမႄႈၼွႆႉ မီးတီႈမိူင်းၼၢႆးလႄႈသင် ၸဝ်ႈၵေႃးသႃႇလႃႉ ႁိူၼ်းမႄႈၼွႆႉ မီးတီႈမိူင်းၼၢႆးမိူၼ်ၵၼ်ၼေႃႈ။ ၶဝ်ၸိူဝ်းၼႆႉ သူဢွၼ်ၵၼ်ၺွပ်းၸေႃႇပႅတ်ႈသေ သူဢွၼ်ၵၼ် ၶွၼ်ႈႁႅင်းၵၼ်ဝႆႉ 200-300 ၵေႃႉ ၸဝ်ႈသိုၵ်းၵေႃႈ ဢမ်ႇၸၢင်ႈၶၢမ်ႈမႃးတၢင်းတူၵ်းၶူင်းယဝ်ႉ။ ပေႃးသူႁဵတ်းၸိူင်ႉၼၼ်ၼႆၸိုင် သူတေလႆႈႁူမ်ႇလူမ်ႈပၼ်ပေႃႈမႄႈသူသေဢမ်ႇၵႃး သူတေလႆႈႁဵတ်းၵၢၼ်ပၼ်ၸိူဝ်ႉၸၢတ်ႈ ဢၼ်ၸႅတ်ႈၸၢင်ႇမၼ်း။ ပေႃးသူယင်းတိုၵ်ႉၵူဝ်ၸဝ်ႈၵေႃးသႃႇလႃႉၶဝ် ၵူဝ်ဢၼ်တီႈၶုၼ်ႁၢၼ် ၶုၼ်သိုၵ်း ၶုၼ်ႁၢၼ်ၼႃႇ ၶုၼ်သိုၵ်းၼႆႉ ၶုၼ်ႁၢၼ်ၵေႃႈၼေႃႈ ၶုၼ်ႁၢၼ်ဢွင်ႇထုၼ်းၶဝ် ၶုၼ်ႁၢၼ်သႅင်မိူင်းၶဝ် ၸိူဝ်းၼႆႉၼႆၸိုင် တႄႉ ၸဝ်ႈသိုၵ်းၸၢႆးပီးၶဝ်ၼေႃႈ ၸၢႆးပီးၶဝ် ၵေႃးသႃႇလႃႉၶဝ်ၼႆႉ ၸၢႆးပီးၼႆႉ မၼ်းၸဝ်ႈၸၢႆးပီး ဢၼ်တီႈၵႂႃႇၶဝ်ႈႁူမ်ႈၸွမ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼၼ်ႉၶႃႈၼႃႇ။ ဢၼ်တီႈၶဝ်ၶဝ်ႈႁူမ်ႈၸွမ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ပဵၼ်ၸၢႆးပီးလႄႈတင်း ၵူႉမႃႇယႃႉၶႃႈၼႃႇ။ ဢမ်ႇၸႂ်ႈၵေႃးသႃႇလႃႉလႄႈ ၸၢႆးပီးၶႃႈၼေႃႈ။ ၸၢႆးပီးလႄႈ ၵေႃးသႃႇလႃႉၼႆႉ ယိပ်းၵုမ်းၵမ်ၼႃႈတီႈမိူင်းပၢၼ်ႇ ၾႆးမႆႈႁေ ၾႆးမႆႈ ယိၼ်းၾႆးမႆႈႁေ။ ၼႆၶႃႈ ပီႈၼွင်ႉၵူၼ်းမိူင်းတႆးၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် သူၸဝ်ႈဢွၼ်ၵၼ်ဝူၼ်ႉတူၺ်းၶႃႈ ၵေႃႉသိုၵ်းၵေႃႉၶူဝ်းလၢႆးႁဝ်း ဢၼ်ၵဝ်ၶႃႈလၢတ်ႈၼႆႉ ၵဝ်ၶႃႈဢမ်ႇၸႂ်ႈဝႃႈ လႃႈလီႈသေလၢတ်ႈ၊ ၵဝ်ၶႃႈလႆႈမႃးၶေႃႈမုၼ်း သၢၵ်ႈသေႇလၵ်းထၢၼ်မၼ်းသေလၢတ်ႈ ၵိုတ်းထႅင်ႈၼမ်ၼႃႇ။ ဢၼ်တီႈၵဝ်ၶႃႈပႆႇလႆႈလၢတ်ႈ ၵိုတ်းထႅင်ႈၼမ်ၼႃႇ လွင်ႈတီႈၶူဝ်းလၢႆးၶဝ်ႁႅမ်တၢႆ ၵေႃႉသိုၵ်းၵေႃႉႁၢၼ်ၶဝ်ၼၼ်ႉ ၼမ်မွၵ်ႈၵႃႈႁိုဝ် ၵိုတ်းထႅင်ႈၼမ်ၼႃႇ ပီႈၼွင်ႉၶႃႈ ၶႂ်ႈႁူႉ။ ပေႃးဝႃႈၶဝ် ဝၼ်းမိူဝ်ႈၼႆႉ သင်ၵဝ်ၶႃႈတေမႃးလၢတ်ႈလွင်ႈၶူဝ်းလၢႆးလၢၼ်ႇၸိုင် သူၸဝ်ႈတူၺ်းၶၢဝ်ႇဢွၵ်ႇမႃးၼိူဝ်သူဝ်ႇသျႄႇမီႇတီႇယႃႇ ဝၼ်းမိူဝ်ႈၼႆႉ ၵဝ်ၵေႃႈသႄႉၼႄးပွတ်းႁွင်ႇ မႂ်းၵေႃႈသႄႉၼႄးပွတ်းႁွင်ႇ ၵဝ်ၵေႃႈသႄႉၼႄးတပ်ႉၽွမ်ႉႁူမ်ႈ မႂ်းၵေႃႈသႄႉၼႄးတပ်ႉၽွမ်ႉႁူမ်ႈ ၵမ်းသႄႉၼႄးဝႃႈ ၶူဝ်းၶဵဝ်ၼႆႉတေၵွႆ ၶူဝ်းၶဵဝ်ၼႆႉတေလႅဝ် ဢၼ်ၼႆႉဝႃႈ သူၸဝ်ႈၸွင်ႇႁၼ် ၶဝ်သႄႉၼႄးပွတ်းႁွင်ႇ တင်းဝၼ်းတင်းဝၼ်း။ ဝၼ်းမိူဝ်ႈၼႆႉ ၶဝ်လၢတ်ႈဝႃႈ ၶဝ်ၼၼ်ႉလၢတ်ႈထုၵ်ႇမႅၼ်ႈဢႃႈ။ တႄႇၵဝ်ၶႃႈမႃးလၢတ်ႈၼႆႉ မီးသၢၵ်ႈသေႇလၵ်းထၢၼ်မၼ်း ဢွၼ်သူၵႂႃႇၼႄၵေႃႈလႆႈ ၶုမ်ၵူၼ်းတၢႆ ဢၼ်တီႈၶဝ်ႁႅမ်တၢႆၼၼ်ႉ သူၸဝ်ႈၵေႃႈယွၼ်းတူၺ်းၸွမ်းၼႄ ၸွင်ႇၸႂ်ႈဢမ်ႇၸႂ်ႈ ပီႈၼွင်ႉၵူၼ်းမိူင်းတႆးႁဝ်း။ ၼႆႉ ၸုမ်းၸဝ်ႈယွတ်ႈသိုၵ်းၶဝ်ၼႆႉ ႁုင်ယႃႈတီႈတႄႉ တူဝ်ၶဝ်ၼႃႇ တီႈႁုင်ယႃႈ ဢၼ်တီႈၵဝ်ႈသၢမ်တူဝ်ၼၼ်ႉၵေႃႈ ပဵၼ်ၽႂ်ၵူၼ်းႁုင်ၼႃႇ ပဵၼ်သေႃးၽီႇတႃႉ ဢၼ်ၼွင်ႉၸၢႆးၸဝ်ႈယွတ်ႈသိုၵ်းၼႆႉ ပဵၼ်ၵူၼ်းႁုင်ၶႃႈ ယႃႈၵဝ်ႈသၢမ်တူဝ်ၼႆႉ။ ၵဝ်ၶႃႈၶတ်းၸႂ်ႁႃမႃး ၶေႃႈမုၼ်းသၢၵ်ႈသေႇလၵ်းထၢၼ်မၼ်း ဝၼ်းမိူဝ်ႈၼႆႉ ပီႈၼွင်ႉၵူၼ်းမိူင်းတႆးၶႃႈ ၼႃႇ။ ၵွပ်ႈၼၼ် ပေႃးဝႃႈၶဝ်တေႁဵတ်းၼႆတိၵ်းတိၵ်းၼႆၸိုင် ၶေႃႈမုၼ်းလႄႈ လွင်ႈပဵၼ်တႄႉမီးတႄႉၼၼ်ႉ ၶဝ်ၵေႃႈဢွၵ်ႇမႃးတိၵ်းတိၵ်းၶႃႈ။ ၵူၼ်းသိုၵ်းၸိူဝ်းလၵ်ႉပၢႆႈၵေႃႈ ယိၼ်းၸႂ်ထွမ်ႇလႆႈလႄႈ ၶဝ်ၵေႃႈဢဝ်ၶေႃႈမုၼ်းမႃးသူင်ႇပၼ်ၶဝ်တိၵ်းတိၵ်းၵမ်းၼႆႉ ဢဝ်မႃးပၼ်ၵဝ်ၶႃႈတီႈဝၼ်းမိူဝ်ႈၼႆႉ။ လွင်ႈၼႆႉၶႃႈ ပီႈၼွင်ႉၵူၼ်းမိူင်းတႆးၶႃႈ။ ၵွပ်ႈၼၼ် ၵဝ်ၶႃႈဢီးလူၸဝ်ႈၸၢႆးယီႈ မိူဝ်ႈတႄႇဝႃႈ မၼ်းၸဝ်ႈဝၢင်းၵွင်ႈၵၢင်ႇ ႁဵတ်းပျီႇတူႉၸိတ်ႉ ဢမ်ႇယွမ်းႁဵတ်း တေၶဝ်ႈႁူမ်ႈပွတ်းႁွင်ႇၵေႃႈ ယွၼ်ႉပိူဝ်ႈပွတ်းႁွင်ႇဢမ်ႇယိမ်းမၼ်းၼႆဝႃႈ ႁႅၼ်းၶူဝ်းႁႅၼ်းလဵင်းသေ ႁႅၼ်းၶူဝ်းႁႅၼ်းလဵင်းသေ ပွႆႇၽႃႈပႅတ်ႈ မူမႃၵႃၵႆႇသူၼ်ဢွႆႈ ၶႃႈၼေႃႈ။ ယဝ်ႉၵေႃႈ ၽဝ်ပႃးၵႃးၵူၼ်းမိူင်း ပေႃးဢမ်ႇၵိုတ်း ႁဵတ်းၸိူင်ႉဝႃႈ ၽဝ်ပႅတ်ႈၵႃးၼႆ ၸုၼ်ႉပႅတ်ႈၵူႈသၢမ်သႅၼ်ပိူင် ၵႃးၼၼ်ႉၼႃႇ သမ်ႉပႆပႃးၵႃးၵူၼ်းမိူင်းထႅင်ႈဢေႈ။ ၵႂႃႇၸူးလွႆတႆးလႅင်းမႃး လွႆတႆးလႅင်းၼၼ်ႉ တိုၵ်းမႃးၼေႃႈ ဢဝ်ၵႂႃႇမႃး ၸွႆႈသိုၵ်းဢွၼ်ၵႂႃႇ ၶႄႉလႅင်း ႁဵတ်းတပ်ႉသိုၵ်း NCA ဢဝ်ၵႂႃႇမႃး သမ်ႉပဵၼ်တပ်ႉပဝ်ႉလႅၼ်လိၼ်ၵွႆး။ ဢႃးလူဝ်း ၸဝ်ႈၸၢႆးယီႈႁဝ်းၶႃႈ ၸဝ်ႈႁဝ်းၶႃႈ ဢမ်ႇလီဢၢႆၶိုၼ်းၼႃႇ ဢမ်ႇၵဵင်ၸႂ် ဢမ်ႇလီဢၢႆ ၸဝ်ႈၵၢၼ်းယွတ်ႈႁႃႉ။ သင်ဝႃႈ ၸဝ်ႈၶႃႈ လပ်းလွႆငိုၼ်းလွႆၶမ်းၵႂႃႇ ၵေႃႈထူပ်းဝိၺိၺ်ႇၶွၼ်ငဝ်းၶွင်ၸဝ်ႈၵၢၼ်းယွတ်ႈၼႆၸိုင် ၸဝ်ႈႁဝ်းတေၵႂႃႇတွပ်ႇၸဝ်ႈၵၢၼ်းယွတ်ႈၸိူင်ႉႁိုဝ်ၶႃႈ ၸဝ်ႈၸၢႆးယီႈႁဝ်း ၸဝ်ႈဢွင်ႇမျႃႉႁဝ်း။ မိူၼ်ၼင်ႇ ၵေႃးသႃႇလႃႉၼႆႉၵေႃႈ လုၵ်ႉၼႂ်း SNA သေၵႂႃႇၵေႃႈ ယင်းၵဝ်ႇ တႄႉဝႃႈ လုၵ်ႉပႃႈတဝ်ႈၶွင် ၵၼ်ႇၼႃႉမိူင်းယွၼ်း လႄႈ ဢႅၵ်ႉၵႃႉၶဝ် ၵႂႃႇၵူၺ်း။ ၼႆၶႃႈ ပီႈၼွင်ႉၵူၼ်းမိူင်းတႆးၶႃႈ။ ၵွပ်ႈၼၼ် ၸဝ်ႈယွတ်ႈသိုၵ်းၼႆႉၵေႃႈ ႁႅမ်တၢႆၵူၼ်းဢွၼ်ႁူဝ်တႆးၼႆႉၵေႃႈ ၼမ်တႄႉၼမ်ဝႃႈမိူၼ်ၵၼ်။ ဢမ်ႇပိူင်ႈၵၼ်တင်းၶုၼ်သႃႇၶႃႈၼႃႇ။ ၸၢႆးမိူင်းၼႆႉၵေႃႈ ၶဝ်ဝူင်ႈၼႂ်းလၢတ်ႈမႃးၼႆႉ ၸဝ်ႈသိုၵ်းဢွႆႇယႃဝႆႉၼႃႇ ၸၢႆးမိူင်းၼႆႉၵေႃႈ ၵွပ်ႈပိူဝ်ႈမၼ်းဢမ်ႇႁၼ်လီၸွမ်းလွင်ႈၸဝ်ႈသိုၵ်းထူဝ်းသိုၵ်း ဢမ်ႇႁၼ်လီၸွမ်းလွင်ႈၸဝ်ႈသိုၵ်းႁဵတ်းပျီႇတူႉၸိတ်ႉ ဢမ်ႇႁၼ်လီၸွမ်းၸဝ်ႈသိုၵ်းလႅၼ်ႈၸူးမၢၼ်ႈၼၼ်ႉၶႃႈၼႃႇ။ ၵမ်းလိုၼ်းသုတ်းမႃးၵေႃႈ တၢႆၼၼ်ႉၼႃႇ ၸၢႆးမိူင်းၵေႃႈတၢႆ ၺႃးယႃႈယႃသေတၢႆၼၼ်ႉၶႃႈၼႃႇ။ သူၸဝ်ႈၵူၼ်းသိုၵ်း ၵေႃႉသိုၵ်းၵူၼ်းၶူဝ်းလၢႆးႁဝ်း သူလူဝ်ႇပွင်ႇၸႂ် သူလူဝ်ႇဢွၵ်ႇပၢႆႈလႆႈယဝ်ႉ။ သူပၢႆႈမိူင်းထႆး သူဢမ်ႇလွတ်ႈ ဝၼ်းမိူဝ်ႈၼႆႉ ၵူၼ်းမိူင်းထႆး ၵူၼ်းၶူဝ်းလၢႆးၼမ်ၼႃႇ ၼႃႇ သူပေႃးသူၶႂ်ႈသူလွတ်ႈ ၼိုင်ႈ သူပၢႆႈၶဝ်ႈႁႃပွတ်းႁွင်ႇ၊ သွင် သူလူဝ်ႇၺွပ်းပႅတ်ႈႁူဝ်ၼႃႈသူ မိူၼ်ၼင်ႇၵေႃးသႃႇလႃႉၶဝ် ၸၢႆးပီးၶဝ် ၶုၼ်ႁၢၼ်ဢွင်ႇထုၼ်းၶဝ် ၶုၼ်ႁၢၼ်သႅင်မိူင်းၶဝ် ၶဵဝ်ၽႃႉၶဝ် သူၺွပ်းၸွၵ်းၺွပ်းၸေႃပႅတ်ႈ။ ႁိူၼ်းၶဝ်ၵေႃႈ သူႁူႉၼႃႇ မီးတင်းမိူင်းၼၢႆးၵူၺ်း၊ မေးလူင်သမ်ႉယူႇပဵင်းလူင် မေးၼွႆႉသမ်ႉယူႇမိူင်းၼၢႆးၼႆႉ ၵေႃးသႃႇလႃႉၶဝ်လႄႈ ၶဵဝ်ၽႃႉၶဝ်ၼႆႉ သူၺွပ်းၸေႃပႅတ်ႈယဝ်ႉၵေႃႈ တၢင်းတူၵ်းၶူင်းၼႆႉ သူမီးႁႅင်းသိုၵ်း 300 ၶိုၼ်ႈၼိူဝ် သူဢူဝ်းၶေးယဝ်ႉ။ သူတိတ်းတေႃႇတင်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးသေ မွၵ်ႈၼႆႉၵေႃႈ သူၵႅတ်ႇၶႄပေႃႈမႄႈသူၵူၺ်းဢမ်ႇၵႃး သူၵႅတ်ႇၶႄလႆႈပႃးၵူၼ်းမိူင်းၸိူဝ်းယူႇၼႂ်းၼႃႈတီႈတၢင်းတူၵ်းၶူင်းၵွၼ်ႇဢေႃႈ။ မၼ်းမႃးႁၢႆ ပေႃးဢမ်ႇမီးႁႅင်းတိတ်းတေႃႇတပ်ႉသိုၵ်းၸိုင်ႈတႆး SSA ႁဝ်းၶႃႈ ၼႃႇ ၵွပ်ႈပိူဝ်ႈသူပဵၼ်တပ်ႉသိုၵ်းၸိုင်ႈတႆးႁဝ်းၵူၺ်းၵႃႈ သူပႆသဵၼ်ႈတၢင်းၽိတ်းၸွမ်းႁူဝ်ၼႃႈသူၵူၺ်း သူဢမ်ႇမီးတၢင်းၽိတ်းသင်။ သူလူဝ်ႇလႆႈၺွပ်းပႅတ်ႈၵေႃးသႃႇလႃႉၶဝ် ၺွပ်းပႅတ်ႈၶဵဝ်ၽႃႉၶဝ် ၺွပ်းပႅတ်ႈၶုၼ်ႁၢၼ်သႅင်မိူင်းၶဝ် ၶုၼ်ႁၢၼ်ထုၼ်းဢွင်ႇၶဝ် လႄႈ ၸၢႆးပီးၶဝ်ၸိူဝ်းၼၼ်ႉ သူၺွပ်းလႃႈ။ သူဢဝ်ၵၢၼ်ၸိူဝ်ႉၸၢတ်ႈသေ မႃးယူႇပႃႈတဝ်ႈၽႃႇတိၼ်ၶဝ်ၸိူဝ်းၼႆႉၵူၺ်းႁႃႉ။ သူတၢႆၵႂႃႇၵေႃႈ သူဢမ်ႇၸၢင်ႈၵႂႃႇၵိူတ်ႇၵႃႈလႂ် သူဢမ်ႇၸၢင်ႈၵႂႃႇလၢတ်ႈၼႄၽႂ်။ သူတၢႆၵႂႃႇၵေႃႈ ၺႃးဝိၺိၺ်ႇၶွၼ်ငဝ်းၶွင်ၽူႈႁၼ်ၼေႃႈၶႃႈ။ ၼႂ်းၸၢတ်ႈဢၼ်တီႈပဵၼ်ဝိၺိၺ်ႇၼၼ်ႉ သူတေၵႂႃႇတွပ်ႇၶဝ်ၸိူင်ႉႁိုဝ်။ မႂ်းႁဵတ်းသိုၵ်းဢီႈသင်ဢႃႈ၊ မႂ်းယူႇ မႂ်းၵိူတ်ႇပဵၼ်ၵူၼ်းသင်မိူဝ်ႈၵွၼ်ႇ၊ ၵဝ်ၶႃႈပဵၼ်ၵူၼ်းၶိူဝ်းတႆးဢႃႈ၊ မႂ်းၵိူတ်ႇပဵၼ်ၵူၼ်းၶိူဝ်းတႆး မႂ်းသမ်ႉၵႂႃႇႁဵတ်းသိုၵ်းသင်၊ ႁဵတ်းသိုၵ်းတႆးဢႃႈ၊ မႂ်းၵႂႃႇၵႅတ်ႇၶႄပၼ်တႃႇၶိူဝ်းတႆးသင်၊ မႂ်းပဵၼ်လုၵ်ႈၼွင်ႉၽႂ်ၼႆ ၸိုင် သူတေၵႂႃႇတွပ်ႇပၼ်ပိူၼ်ႈၸိူင်ႉႁိုဝ်။ သူၵေႃႈပဵၼ်လုၵ်ႈၼွင်ႉၵူၼ်းႁဵတ်းၵိၼ် ၵၢၼ်ၸိူဝ်ႉၸၢတ်ႈ ႁဵတ်းၵိၼ်ၵၢၼ်ၸိူဝ်ႉၶိူဝ်း ႁဵတ်းၵိၼ်ၵၢၼ်ဝၢၼ်ႈမိူင်း ဢဝ်ၵၢၼ်ဝၢၼ်ႈမိူင်း ၵၢၼ်ၸိူဝ်ႉၸၢတ်ႈသေ ႁဵတ်းၼႃႈတိူဝ်းသေ ၶၢႆၵိၼ်ၸၢတ်ႈ ၶၢႆၵိၼ်ဝၢၼ်ႈၵိၼ်မိူင်းၼႆ သူတေၵႂႃႇတွပ်ႇပိူၼ်ႈၸိူင်ႉႁိုဝ်။ ၵေႃႉသိုၵ်းၵူၼ်းၶူဝ်းလၢႆးႁဝ်း မိူဝ်ႈလႂ်မိူဝ်ႈပေႃႈမႄႈသူဢမ်ႇပူၼ်ႉ ပေႃးသူပၢႆႈပေႃႈမႄႈသူဢမ်ႇပူၼ်ႉ တူဝ်သူၼၼ်ႉ လူဝ်ႇလႆႈႁူမ်ႇလူမ်ႈၼၼ်ႉပေႃႈမႄႈသူၶိုၼ်း။ သူဢမ်ႇလူဝ်ႇပၢႆႈယဝ်ႉ၊ သူလူဝ်ႇၶွၼ်ႈႁႅင်းၵၼ်သေ ၺွပ်းႁူဝ်ၼႃႈသူ ၸေႃပႅတ်ႈတၢင်းတူၵ်းၶူင်းလႄႈ ယႃႇပၼ်ၸုမ်းၸဝ်ႈသိုၵ်းၶဝ် ၶၢမ်ႈမႃးတၢင်းတူၵ်းၶူင်းယဝ်ႉ၊ ၸေႃပႅတ်ႈၶဝ်လႃႈ။ မၼ်းပွင်ႇၶီႈပွင်ႇတူတ်းသင်။ ပေႃးသူဢမ်ႇယုမ်ႇၵေႃႈ ၶႃႈသူၸဝ်ႈ ပႂ်ႉတူၺ်းပီ 2023 ၼႆႉ ၸဝ်ႈယွတ်ႈသိုၵ်းတိုၼ်းတေလူင်းလိူၵ်ႈတင်ႈ။ ပေႃးဢမ်ႇလူင်းလိူၵ်ႈတင်ႈၵေႃႈ မၼ်းတိုၼ်းပၼ်ႁႅင်းသိူဝ်ၽိူၵ်ႇ။ ၼင်ႇႁိုဝ်သဵင်ပႃႇတီႇႁူဝ်သိူဝ်တေတႅၵ်ႇ၊ ၼင်ႇႁိုဝ်ပႃႇတီႇသိူဝ်ၽိူၵ်ႇၼႆႉ ပႄႉတႄႉဢမ်ႇၸႂ်ႈ၊ ၼင်ႇႁိုဝ်ႁူဝ်သိူဝ်တေဢမ်ႇပႄႉလႆႈၼႂ်းမိူင်းၸိုင်ႈတႆး။ ယိူင်းဢၢၼ်းၶွင်ၸဝ်ႈယွတ်ႈသိုၵ်းၼႆႉၵေႃႈ ၶႃႈတေလၢတ်ႈၼႄသူၸဝ်ႈႁႄ မၼ်းတိုၵ်းပွတ်းႁွင်ႇၼႆႉ မၼ်းႁူႉလီတီႈတူဝ်တီႈၸႂ်မၼ်းလီယူႇ ဝႃႈၸုမ်းလဵဝ်သေ တေတိုၵ်းတင်းသီႇႁႃႈၸုမ်း တိုၼ်းပႄႉလႆႈၼၼ်ႉ မၼ်းႁူႉတီႈတူဝ်ၸႂ်မၼ်းလီယူႇ။ တႄႉႁဵတ်းသင်လႄႈ မၼ်းတွင်ႈတိုၵ်း၊ မၼ်းတိုၵ်းၼႆႉ မၼ်းဢမ်ႇယိူင်းဢၢၼ်းတႃႇတေပႄႉပၢင်တိုၵ်း၊ တႄႉမၼ်းယိူင်းဢၢၼ်းတႃႇတေယႃႉၸိုဝ်ႈသဵင်ပွတ်းႁွင်ႇ တႃႇတေမႃးပဵၼ်ႁႅင်းၵမ်ႉထႅမ် မိူဝ်ႈၽွင်းယၢမ်းၵၢၼ်လိူၵ်ႈတင်ႈ။ ၵဝ်ၶႃႈယၢမ်ႈလၢတ်ႈၼႄသူၸဝ်ႈဝႆႉ မိူဝ်ႈလၢႆပီပူၼ်ႉမႃး။ ၵွပ်ႈၼၼ် ဝၼ်းမိူဝ်ႈၼႆႉ မၼ်းသုမ်းသိုၵ်းၵႂႃႇတၢင်းပွတ်းႁွင်ႇယဝ်ႉ၊ မၼ်းယွမ်းႁဵတ်းပျီႇတူႉၸိတ်ႉၵႂႃႇယဝ်ႉ၊ ႁဵတ်းတပ်ႉပႂ်ႉလိၼ်ယဝ်ႉ၊ တႄႉမၼ်းပိုၼ်ၽၢဝ်ႇ။ ၵွပ်ႈပိူဝ်ႈသင်ဢမ်ႇပိုၼ်ၽၢဝ်ႇ၊ ပေႃးပိုၼ်ၽၢဝ်ႇ ၵူၼ်းမိူင်းတေသၢၼ်ၶတ်း၊ ၵူၼ်းသိုၵ်းတေလၵ်ႉပၢႆႈ၊ တပ်ႉသိုၵ်းတေတႅၵ်ႇ။ တေဢမ်ႇၸၢင်ႈဢဝ်သဵင်ၵႃႈလႂ် မႃးလိူၵ်ႈတင်ႈတႃႇ 2023 ၼႆႉ။ ၵွပ်ႈၼၼ် ၵၢၼ်မၼ်းပႆႇယဝ်ႉ တေႁဵတ်းၵၢၼ်ပၼ်မၢၼ်ႈ။ ၵွပ်ႈၼၼ်ၼႆၸိုင် ပီ 2023 ၼႆႉ ပႅၵ်ႉသမ်ႉဝႃႈ ပႃႇတီႇတီႈၸဝ်ႈယွတ်ႈသိုၵ်းပၼ်ႁႅင်း ဢမ်ႇပႄႉၼႆသေတႃႉၵေႃႈ မၼ်းတေယႃႉႁႂ်ႈပႃႇတီႇႁူဝ်သိူဝ်ၼႆႉ ယႃႇပေပႄႉပိူၼ်ႈ။ မွၵ်ႈၼႆႉၵေႃႈ ၵၢၼ်မၼ်းဢွင်ႇယဝ်ႉၶႃႈ ၵၢၼ်ၸဝ်ႈယွတ်ႈသိုၵ်းၼၼ်ႉ ၼႃႇ။ ပေႃးဝႃႈ ပႃႇတီႇတီႈမၼ်းပၼ်ႁႅင်းပႄႉ ဢၼ်ပဵၼ်ႁူဝ်ၼႃႈပႃႇတီႇသမ်ႉ တေလႆႈပဵၼ် ဝုၼ်ႇၸီးၶျူၵ်ႈမိူင်းတႆး၊ ၸဝ်ႈယွတ်ႈသိုၵ်းသမ်ႉ တေပဵၼ်ၵႅမ်ဝုၼ်ႇၸီးၶျူၵ်ႈမိူင်းတႆးၼႆ ၶဝ်ဝႃႈ ၶဝ်လၢတ်ႈၵၼ်ဝႆႉ ပီႈၼွင်ႉၵူၼ်းမိူင်းတႆး ၶႂ်ႈႁူႉ။ ဢၼ်ၼႆႉ ၸႂ်ႈဢမ်ႇၸႂ်ႈ ပႂ်ႉတူၺ်းပီ 2023 ၶႃႈလႄႈၼႃႈ။ ဢူဝ်ႇၶေႇၶႃႈ ဝၼ်းမိူဝ်ႈၼႆႉၵေႃႈ ၶဝ်ႈမႃးတိုၵ်းသူၼ်းၵေႃႈ ၶဝ်ႈယၢမ်း 38 မိၼိတ်ႉ။ ယိၼ်းၸူမ်းၶွပ်ႈၸႂ်ၵူႈၵေႃႉၶႃႈၼေႃႈ။ ႁဝ်းၶႃႈ တွင်ႈတၵ်ႉၵၼ် ၵၼ်ၼႆသေၵွၼ်ႇၶႃႈၼေႃႈ။ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင်ၵၼ် မေႃႁၵ်ႉမေႃပႅင်းၵၼ် ၵူၼ်းၶိူဝ်းတႆး ၵူၼ်းမိူင်းတႆး ၵူၼ်းၸိူဝ်ႉႁိူဝ်ႇငိုၼ်းၶိူဝ်း ၼႂ်းမိူင်းၸိုင်ႈတႆးႁဝ်း ပီႈၼွင်ႉဝႃႉ ပီႈၼွင်ႉၶိုၼ် ပီႈၼွင်ႉလိုဝ်ႉ ပီႈၼွင်ႉတႆးလမ် တႆးလႅင် ပီႈၼွင်ႉၸၢဝ်းၶိူဝ်း ၵူႈၸၢဝ်းၶိူဝ်း ၼႂ်းမိူင်းၸိုင်ႈတႆး ပီႈၼွင်ႉလွႆ ႁဝ်းၶႃႈ လူဝ်ႇဢွမ်လွမ်ႉ ၽွမ်ႉသဵင်ပဵင်းပၢၵ်ႇၵၼ် ႁဝ်းၶႃႈ တေလႆႈတေႃႇသူႈၵႂႃႇၸွမ်းၵၼ်တၢင်းၼႃႈ။ ပီႈၼွင်ႉပဢူဝ်းၶႃႈၼႆႉၵေႃႈ မီးပီႈၼွင်ႉပဢူဝ်းၽိူၵ်ႇ ပီႈၼွင်ႉပဢူဝ်းလႅင်။ ဝၼ်းမိူဝ်ႈၼႆႉၵေႃႈ ပီႈၼွင်ႉပဢူဝ်းၽိူၵ်ႇၼႆႉၵေႃႈ ဢွၼ်ဢိင်ဢဝ်မၢၼ်ႈသေ ပႄႉၵိၼ်ပီႈၼွင်ႉပဢူဝ်းလႅင်မိူၼ်ၵၼ် ၼေႃႈ။ ပဢူဝ်းၽိူၵ်ႇၵေႃႈ ပႄႉၵိၼ်ပီႈၼွင်ႉပဢူဝ်းလႅင်မိူၼ်ၵၼ် ဝၼ်းမိူဝ်ႈၼႆႉ။ ၺွပ်းလႆႈၵူၼ်းသိုၵ်း ၵေႃႉသိုၵ်းၵေႃႉႁၢၼ် ပဢူဝ်းလႅင် ဢၼ်တီႈလႆႈၵႂႃႇလဵပ်ႈႁဵၼ်းၵၢၼ်သိုၵ်း ၼႂ်းမိူင်း ၼႂ်းပၢင်သၢင်း လႆႈၵႂႃႇလဵပ်ႈႁဵၼ်းၼႂ်းဝၢၼ်ႈႁၢႆးၸိူဝ်းၼၼ်ႉသေ ၵမ်းၼႆႉ ဢၼ်တီႈၶဝ်လႆႈမီးၶႅပ်းႁၢင်ႈ တီႈၶဝ်လႆႈၵႂႃႇလဵပ်ႈႁဵၼ်းသႂ်ႇၶူဝ်းသိုၵ်း ပွတ်းႁွင်ႇ လႆႈၵႂႃႇသႂ်ႇၶူဝ်းသိုၵ်းပၢင်သၢင်း ပဢူဝ်းၽိူၵ်ႇၶဝ်ၵေႃႈႁၼ်ဢၼ်ၼႆႉသေ ဢဝ်ႁႅမ်တၢႆပႅတ်ႈၵူၼ်းသိုၵ်းပဢူဝ်းလႅင် လုၵ်ႈၼွင်ႉၶုၼ်တူႇလဵင်ႇ။ ၶုၼ်တူႇလဵင်ႇၼႆႉ တင်းၸဝ်ႈယွတ်ႈသိုၵ်းၵေႃႈ ဢမ်ႇပေႃးၶဝ်ႈၽီၵၼ်မိူၼ်ၵၼ်၊ ၶဝ်ယင်းပဵၼ်ပၢင်တိုၵ်းၵၼ်တင်းမွၵ်ႇမႆႇမႃး လၢႆပွၵ်ႈလၢႆၵမ်းမိူၼ်ၵၼ်။ ၵွပ်ႈၼၼ် ၽိူၵ်ႇတေႃႇၽိူၵ်ႇမႅၼ်ႈၵၼ်လႄႈ လႅင်တေႃႇလႅင်မႅၼ်ႈၵၼ် ပီႈၼွင်ႉၵူၼ်းမိူင်းတႆးၶႃႈၼႃႈ။ ဢူဝ်ႇၶေႇၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈ ဢွၼ်ၵၼ်ပၼ်ႁႅင်းလွင်ႈမၢၼ်ႇမႅၼ်ႈ ဢွၼ်ၵၼ်ၵွင်ႈလင်ပႅတ်ႈလွင်ႈၶဝ်ႇၽင်းၶဝ်ႇပွမ်။ မႂ်ႇသုင်ၶႃႈ တၼ်းၼႃႈဝၼ်းမိူဝ်ႈၼႆႉၶႃႈ မႂ်ႇသုင်ၶႃႈ။